မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉၶဝ်ၶႃႈ။ ၶဝ် မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ၶႃႈ သႅင်ၶုၼ်မိူင်းလီ ယူႇၸူဝ်ႈၶၢဝ်းၵဵင်းမႆႇၶႃႈ၊ ၸူဝ်ႈၶၢဝ်းယူႇၵဵင်းမႆႇ ဢွၵ်ႇမႃးလၢတ်ႈတေႃႇပေႃႈမႄႈပီႈၼွင်ႉၶဝ်။ သင်ဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈထၢမ်လွင်ႈမၢႆၸၢၵ်ႈလၢတ်ႈၼေႃႈ၊ ပေႃးၶႂ်ႈထၢမ်လွင်ႈမၢႆၸၢၵ်ႈလၢတ်ႈၼႃႇ၊ မၢႆၸၢၵ်ႈလၢတ်ႈဢၼ်ၸႂ်ႉၼႆႉ ၸွင်ႇလီ၊ မၢႆၸၢၵ်ႈလၢတ်ႈဢၼ်ၸႂ်ႉၼႆႉ ၸွင်ႇမီးငိုၼ်း၊ မၢႆၸၢၵ်ႈလၢတ်ႈဢၼ်ၸႂ်ႉၼႆႉ ၸွင်ႇလွတ်ႈၽေး၊ မၢႆၸၢၵ်ႈလၢတ်ႈဢၼ်ၸႂ်ႉၼႆႉ ပဵၼ်ၸိူင်ႉႁိုဝ် ပေႃးၸႂ်ႉယဝ်ႉ ပိင်ႇၺႃႇလီႁႃႉ၊ လႆႈငိုၼ်းလီႁႃႉ၊ လီၸိူင်ႉႁိုဝ်ၼႆၼေႃႈ။ ပေႃးၶႂ်ႈထၢမ်တူၺ်းၵေႃႈ တႅမ်ႈမႃး တႅမ်ႈလူင်းမႃးၶႃႈၼေႃႈ။ သင်ဝႃႈ ၶႅမ်ႉယဝ်ႉၼႆၵေႃႈ ႁဝ်းလူဝ်ႇမၼ်ႈၸႂ်၊ ပေႃးႁဝ်းမၼ်ႈၸႂ် ၶဝ်ၵေႃႈတေပၼ်ဢၵျူဝ်းႁဝ်း။ မၼ်းမိူၼ်ၼင်ႇၶူဝ်းသွင်ႇ၊ ပေႃးႁဝ်းမီးၶူဝ်းသွင်ႇဢီႈသင် ႁဝ်းၵေႃႈလူဝ်ႇယုမ်ႇယမ်ဢၼ်ၼၼ်ႉ။ ပေႃးႁဝ်းယုမ်ႇယမ် မၼ်းၵေႃႈတေပၼ်ဢၵျူဝ်းႁဝ်း။ မိူၼ်ၼင်ႇၵူၼ်းမီးသႅင်လီ ၵေႃႈသႅင်လီၵေႃႈတေပၼ်ဢၵျူဝ်း။ ပေႃးၵူၼ်းမီးၽြႃးၵဝ်ႇ ၽြႃးမွၼ် ၽြႃးလီၼႆၵေႃႈ ၽြႃးလီတေပၼ်ဢၵျူဝ်း။ ပေႃးၵူၼ်းမီးမႃႉလီၼႆၵေႃႈ မႃႉတေပၼ်ဢၵျူဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းမီးသင်ၼႆၵေႃႈ ႁဝ်းလူဝ်ႇမီးဢၼ်လီ။ ပေႃးမီးဢၼ်လီၼႆ ႁဝ်းတေလႆႈၽွၼ်းလီ။ ၵူၺ်းၵႃႈ ႁဝ်းလူဝ်ႇယုမ်ႇယမ် ၶွင်ၵူႈမဵဝ်းတီႈႁဝ်းလႆႈမႃးၼႆႉ ႁဝ်းလူဝ်ႇယုမ်ႇယမ် လႄႈ ႁဝ်းလူဝ်ႇႁၵ်ႉမၼ်း၊ ႁဝ်းလူဝ်ႇႁၵ်ႉမၼ်း။ ပေႃးႁဝ်းႁၵ်ႉမၼ်း မၼ်းၵေႃႈႁၵ်ႉႁဝ်း။ ပေႃးႁဝ်းလုမ်းလႃးမၼ်း မၼ်းၵေႃႈႁူႉထိုင်ဝႃႈ ႁဝ်းလုမ်းလႃးမၼ်းလီ။ လုမ်းလႃးႁဵတ်းႁိုဝ်ၼႆ ၵူၼ်းတီႈၸိူဝ်းဢၼ်မီး ၼမ်ႇပၢတ်ႈၽူင်းလီ ၸိူဝ်းဢၼ်မီး မၢႆၸၢၵ်ႈလၢတ်ႈဢၼ်လီၼၼ်ႉ သူၸဝ်ႈလူဝ်ႇၵႆႉလွင်းသွမ်း လူဝ်ႇၵႆႉလွင်းသွမ်း လွင်းသွမ်း ၶဝ်ႈလီၽၵ်းဝၢၼ်။ ပေႃးသူၸဝ်ႈလွင်းသွမ်း ၶဝ်ႈလီၽၵ်းဝၢၼ်ၼႆ ႁၼ်ဢၵျူဝ်းၵူႈၵေႃႉၶႃႈ၊ ႁၼ်ဢၵျူဝ်းၵမ်းလဵဝ်ဢႃႈ။ ပေႃးဝႃႈ တူဝ်ၼပ်ႉၼႆႉ တၢင်းၵိၼ်မၼ်းပဵၼ်ပုၼ်ႇၶႃႈ၊ တၢင်းၵိၼ်မၼ်းပဵၼ်ၵုသူဝ်ႇၶႃႈ။ တူဝ်ၼပ်ႉၼႆႉ တၢင်းၵိၼ်မၼ်းပဵၼ်ၵုသူဝ်ႇ၊ သူၸဝ်ႈလူဝ်ႇႁဵတ်းၵုသူဝ်ႇပၼ်မၼ်းၼႃႇ၊ လူဝ်ႇလွင်းသွမ်းၶႃႈ၊ လူဝ်ႇလွင်းသွမ်း ႁဵတ်းၶဝ်ႈလီၽၵ်းဝၢၼ်ႁႂ်ႈလွင်းသွမ်းၶႃႈ။ ပေႃးၸိူင်ႉၼၼ် သူၸဝ်ႈတေလႆႈဢၵျူဝ်းမၼ်း၊ သူၸဝ်ႈတေႁၼ်ၽွၼ်းလီမၼ်း။ ပေႃးသူၸဝ်ႈဢမ်ႇလဵင်ႉမၼ်း မၼ်းၵေႃႈဢမ်ႇလဵင်ႉသူၸဝ်ႈ။ ပေႃးသူၸဝ်ႈဢမ်ႇႁၵ်ႉမၼ်း မၼ်းၵေႃႈဢမ်ႇႁၵ်ႉသူၸဝ်ႈ။ ပေႃးသူၸဝ်ႈဢမ်ႇႁဵတ်းတၢင်းလီၼႆ မၼ်းၵေႃႈဢမ်ႇမႃးသူၸဝ်ႈ။ ဢၼ်ၼႆႉပဵၼ်သြႃႇႁဝ်းလၢတ်ႈမႃးၸိူင်ႉၼၼ်၊ သြႃႇႁဝ်းလၢတ်ႈမႃးၸိူင်ႉၼၼ်။ ဢၼ်ၼႆႉၵေႃႈ လုင်းသြႃႇၵူႈမိူင်းလီ ၸူဝ်ႈၶၢဝ်းၵဵင်းမႆႇ လႆႈၶိုၼ်းလၢတ်ႈၼႄပေႃႈမႄႈပီႈၼွင်ႉၶဝ်။ ပေႃးၸႂ်ႉမၢႆၽူင်းလီ ၵေႃႈလူဝ်ႇလႆႈႁဵတ်းတၢင်းလီ ၸင်ႇၵွႆႈႁၼ်ဢၵျူဝ်းမၼ်း။ ပေႃးႁဝ်းဢမ်ႇႁဵတ်းတၢင်းလီ မၼ်းၵေႃႈဢမ်ႇႁၼ်ဢၵျူဝ်းမၼ်း။ ႁဝ်းမီး ၽြႃးလီ ပေႃးႁဝ်းဢမ်ႇဝႆႈ ပေႃးႁဝ်းဢမ်ႇလူႇမွၵ်ႇၼမ်ႉၾႆးတဵၼ်း ပေႃးႁဝ်းဢမ်ႇတၢင်ႇသွမ်းတေႃႇ ၽီပႂ်ႉၽြႃးၵေႃႈ မၼ်းဢမ်ႇမႃးႁဝ်း၊ ၽြႃးၵေႃႈဢမ်ႇမႃးႁဝ်း၊ ၽြႃးၵေႃႈယူႇႁင်းၽြႃးလႆႈ။ ပေႃးၽႂ်မီးၽြႃးလီ လူဝ်ႇၵႆႉလူႇၼမ်ႉၵတ်းၼမ်ႉသႂ် ၵူႈဝၼ်း ၵူႈဝၼ်း ၼိုင်ႈၵွၵ်း၊ ၼိုင်ႈဝၼ်းၼိုင်ႈၵွၵ်း လူဝ်ႇလႆႈလူႇၼမ်ႉၵတ်းၼမ်ႉသႂ်။ ပေႃးပဵၼ်လႆႈ လူႇမွၵ်ႇႁွမ်ႁွမ်ၼႃႇ၊ လူႇတဵၼ်းႁွမ်သၢမ်တူၼ်ႈ၊ လူႇၼမ်ႉၵတ်းၼိုင်ႈၵွၵ်း၊ လူႇမွၵ်ႇႁွမ်ႁွမ်၊ လူႇမၢၵ်ႇမႆႉသၢမ်လုၵ်ႈ ၼႃႇ။ ပေႃးႁဵတ်းၸိူင်ႉၼၼ် ၽြႃးသူၼၼ်ႉ မီးသူႇလဵဝ်ၵူၺ်းၵေႃႈ ပၼ်ဢၵျူဝ်းၶႃႈ။ ၽြႃးမီးသူႇလဵဝ်ၵူၺ်းၵေႃႈ ပၼ်ဢၵျူဝ်း။ ပေႃးသူၸဝ်ႈမီးၽြႃး ၵႃႈပေႉၶႂ်ႈၼမ်ဢႃႉ၊ ၽြႃးပေႃးတဵမ်ႁွင်ႈၵေႃႈယဝ်ႉ၊ ၽြႃးပေႃးတဵမ်ၶဵင်ႇၵေႃႈယဝ်ႉ၊ ပေႃးသူၸဝ်ႈဢမ်ႇႁဵတ်းမိူၼ်လုင်းသြႃႇၼႆႉၼႃႇ မၼ်းၵေႃႈဢမ်ႇမႃးသူ၊ မၼ်းၵေႃႈဢမ်ႇထွၵ်ႈသူ။ ပေႃးဝႃႈၽြႃးၼႆႉ မၼ်းမီးၽီပႂ်ႉမၼ်း၊ ပိူၼ်ႈႁွင်ႉၽီပႂ်ႉသႃႇသၼႃႇ 5000 ဝႃႈ၊ ၽီပႂ်ႉၽြႃးၼႆႉၼႃႇ ပိူၼ်ႈႁွင်ႉဝႃႈ ၽီပႂ်ႉသႃႇသၼႃႇ 5000 ၼႃႇ၊ ၸိုဝ်ႈဝႃႈၼၼ်။ ၽီပႂ်ႉ သီႇၼႃႈမိူင်းၼႃႇ သမ်ႉမီးသီႇၸဝ်ႈၼႃႇ၊ ၸဝ်ႈတတ်ႉတရထ၊ ၸဝ်ႈၵုဝေႇရ၊ ၸဝ်ႈဝိရူႇပၵ်ႉၶ၊ ၸဝ်ႈဝိရူႇရၵ။ ၶဝ်ၸဝ်ႈပႂ်ႉသီႇၼႃႈမိူင်း၊ ဢၼ်ၼႆႉပႂ်ႉၼႃႈမိူင်း။ ပေႃးဝႃႈၽြႃးပဵၼ်ၸဝ်ႈႁဝ်း ပူႇၸေႃႇမႃး ႁဝ်းလႆႈသိုဝ်ႉမႃး၊ ၽြႃးပဵၼ်ၸဝ်ႈၼႆႉ ႁဝ်းၵေႃႈလူဝ်ႇႁဵတ်းမိူၼ်လုင်းသြႃႇလၢတ်ႈ၊ လူဝ်ႇလႆႈလူႇၼမ်ႉၼိုင်ႈၵွၵ်း ၵူႈဝၼ်း ၵူႈဝၼ်းဢႃႉ၊ လႅၵ်ႈၵူႈဝၼ်း ၼမ်ႉၼိုင်ႈၵွၵ်းၼႆႉ။ မိူၼ်ၵူၼ်းႁဝ်းၵေႃႈ ၵိၼ်ၼမ်ႉၵူႈဝၼ်းဢႃႉ၊ ပေႃးဢမ်ႇလႆႈၵိၼ်ၼမ်ႉၼႆ ဢမ်ႇယူႇလႆႈ။ ၵူၼ်းႁဝ်းၼႆႉ ဢမ်ႇယူႇလႆႈ၊ ဢမ်ႇလႆႈၵိၼ်ၶဝ်ႈ 3 ဝၼ်း ဢမ်ႇတၢႆၶႃႈ။ ပေႃးဢမ်ႇလႆႈၵိၼ်ၼမ်ႉတႄႉ တၢႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈမီးၽြႃးၼႆၵေႃႈ ႁႂ်ႈလူႇၼမ်ႉၵူႈဝၼ်းဢႃႉ၊ ၼိုင်ႈဝၼ်းၼိုင်ႈၵွၵ်း ၼိုင်ႈၵွၵ်းဢႃႉ၊ လူႇၼမ်ႉၵူႈဝၼ်း ၵူႈဝၼ်း။ လူႇၼမ်ႉၽြႃး၊ လူႇမွၵ်ႇ မွၵ်ႇဢၼ်မီးဢၢႆႁွမ်မၼ်း၊ မွၵ်ႇသင်ၵေႃႈလႆႈ ပေႃးႁွမ်၊ မွၵ်ႇတေႇတဝႃႇၼႆႉ ၶႅၼ်းႁွမ်ဢႃႉၼႃႇ။ မွၵ်ႇတေႇတဝႃႇၼႆႉ ႁွမ်လိူဝ်ပိူၼ်ႈဢႃႉ၊ မွၵ်ႇၶၢဝ်ၶၢဝ်ၼၼ်ႉ။ မွၵ်ႇသင်ၵေႃႈလႆႈ ႁႂ်ႈမီးဢၢႆႁွမ်ၵူၺ်း။ လူႇမွၵ်ႇ လူႇတဵၼ်းႁွမ်သၢမ်တူၼ်ႈ၊ လူႇၼမ်ႉၼိုင်ႈၵွၵ်းၼႃႇ၊ လူႇၵူႈဝၼ်း။ ပေႃးသူၸဝ်ႈမီးၽြႃး လူဝ်ႇလႆႈလူႇၵူႈဝၼ်းဢႃႉ။ ပေႃးဢမ်ႇလူႇလႆႈ မၼ်းပၼ်ဢၵျူဝ်းၼႃႇ။ ပေႃးမီးမၢႆၽူင်းလီၵေႃႈ မိူၼ်ၵၼ်ၼႃႇ၊ လူဝ်ႇလႆႈလွင်းသွမ်းၼႃႇ၊ လူဝ်ႇလႆႈလွင်းသွမ်း။ ႁဵတ်းၶဝ်ႈလီၽၵ်းဝၢၼ်ႁေ မိူဝ်းလွင်းသွမ်း ၽြႃး တြႃး သင်ႇၶႃႇ ၸဝ်ႈသၢင်ႇၸဝ်ႈၸၢင်း မုၼ်ၸဝ်ႈမုၼ်ၸၢင်းၶဝ် တုင်းသွမ်းၵူႈဝၼ်းၼႃႇ။ ပေႃးပိူၼ်ႈတုင်း ၶဝ်ၵေႃႈမိူဝ်းလူႇတီႈၵျွင်း၊ ပေႃးႁဝ်းလူႇၵေႃႈ ႁဝ်းလူႇတၢၼ်းပၼ်။ မၢႆၽူင်းၶႃႈၼႆႉ မၢႆဢၼ်ၼႆႉ ဢၼ်ၼႆႉ၊ ၼမ်ႇပၢတ်ႈၽူင်းၶႃႈ ဢၼ်ၼႆႉ ဢၼ်ၼႆႉ ၼႆ လၢတ်ႈၸိုဝ်ႈၼႆႉ လၢတ်ႈႁႂ်ႈသၢမ်ၵမ်း။ ၶႃႈမႃးထမ်းဝုၼ်းပၼ်ၼႃႇ၊ မႃးယူႇၸွမ်းၶႃႈၵေႃႈ မႃးထွၵ်ႈၶႃႈၼႃႇ ဝႃႈၸိူင်ႉၼႆၼႃႇ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ထၢမ်မႃးမီးသၢမ်ၵေႃႉ ၵမ်းၼႆႉ ႁေႃးပၼ်ၵွၼ်ႇၼႃႇ၊ ႁေႃးပၼ်ၵေႃႉထၢမ်မႃးၼႆႉၵွၼ်ႇၼႃႇ။ ထုင်ႉႁၢင်ႈလီၼႃႇ ထုင်ႉႁၢင်ႈလီဝႃႈ ၸိုဝ်ႈၸဝ်ႈ။ မႂ်ႇသုင်ၶႃႈ ပေႃႈသြႃႇ ယွၼ်းထၢမ်မၢႆၸၢၵ်ႈလၢတ်ႈဢိတ်းၼိုင်ႈၶႃႈ။ 0648623655။ ဢၼ်ၼႆႉၸွင်ႇလီၶႃႈဝႃႈ။ လီတႄႉတႄႉၶႃႈ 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 လီၶႃႈ လီၶႃႈ။ ပေႃးႁဝ်းမီးမၢႆၽူင်းလီ ႁဝ်းၵေႃႈလူဝ်ႇၵႆႉလွင်းသွမ်း လူဝ်ႇၵႆႉလွင်းသွမ်း ၵႆႉလူႇၵႆႉတၢၼ်းၼေႃႈ ၵႆႉႁဵတ်းၶဝ်ႈလီၽၵ်းဝၢၼ် လွင်းသွမ်း လွင်းသွမ်း လွင်းသွမ်းလွင်းပၢၼ်း လူႇတၢၼ်း ပေႃးပိူၼ်ႈတုင်းသွမ်းၸွမ်းတၢင်းၵေႃႈလႆႈ။ ပေႃးၸွမ်းတၢင်း ႁဝ်းဢမ်ႇတၼ်းၼႆၵေႃႈ ႁႅၼ်းမိူဝ်းလူႇတီႈၵျွင်းၵေႃႈလႆႈၼႃႇ။ ၸႂ်ထိုင်တီႈၵိူတ်ႇပဵၼ်ၼႆဝႃႈ။ ယွၼ်းထၢမ်တူၺ်းၶႃႈ ပေႃႈလုင်းသြႃႇ ၸွင်ႇလီၶႃႈ။ 0661487958 ၸွင်ႇလီၶႃႈ။ လီၶႃႈဢေႃႈ လီၶႃႈဢေႃႈ။ ၵူၺ်းမီးငိုၼ်း မီးငိုၼ်းမီးၶမ်းဢေႃႈ တၢင်းႁၵ်ႉတႄႉဢမ်ႇမီးၶႃႈ တၢင်းႁၵ်ႉတႄႉဢမ်ႇမီးၶႃႈ။ ပေႃးၶႂ်ႈမီးၵေႃႉႁၵ်ႉ တေလႆႈၸႂ်ႉပိူဝ်းဢီႈသင်ၶႃႈ ပေႃႈလုင်းသြႃႇ။ တႆးပၢင်လူင်။ ဢေႃႈ လႆႈၶႃႈဢေႃႈ။ ပေႃးၶႂ်ႈမီးၵေႃႉႁၵ်ႉ ၵေႃႈလူဝ်ႇလႆႈၸႂ်ႉ 246၊ 624426 ၼႃႈ။ သၢမ်တူဝ်ၼႆႉ ႁႂ်ႈၸပ်းၵၼ်ၼႃႈ။ 246၊ 624၊ 426။ ၽႂ်ၶႂ်ႈယူႇတၢင်းႁူဝ် ၽႂ်ၶႂ်ႈယူႇတၢင်းႁၢင် ၽႂ်ၶႂ်ႈယူႇၼႂ်းၵၢင်ၵေႃႈလႆႈ။ ၶဝ်သၢမ်တူဝ်ၼႆႉ ပဵၼ်မဵတ်ႉတႃႇလူင်။ ပေႃးဝႃႈၸႂ်ႉသၢမ်တူဝ်ၼႆႉတႄႉ တၢင်းႁၵ်ႉလီ မဵတ်ႉတႃႇလီ မီးငိုၼ်းမီးၶမ်း တၢင်းႁၵ်ႉၵေႃႈလီ မဵတ်ႉတႃႇၵေႃႈလီၶႃႈ။ ဢေႃႈ ၵေႃႈႁႃသိုဝ်ႉၸႂ်ႉၶႃႈလႃႈၼႃႈ။ ယိၼ်းလီယိၼ်းၸူမ်းၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ ၵမ်းၼႆႉ ပီႈၼွင်ႉ ၸိုဝ်ႈႁွင်ႉဝႃႈ ၸႆးသၼၼႆႉၼေႃႈ။ ၸႆးသၼၼႆႉ 061 932 3922။ ဝၢၼ်ႈၸႆးသၼၼႆႉ ၶႅမ်ႉယူႇၶႃႈ။ ၵူၺ်းၵႃႈ မီးမဵတ်ႉတႃႇ မီးမဵတ်ႉတႃႇ ၵူၺ်းၵႃႈ ငိုၼ်းမီးၵႄႇ ငိုၼ်းမီးၼမ်ၶႃႈ ငိုၼ်းမီးဢေႇၶႃႈ။ မႂ်ႇသုင်ၶႃႈ ပေႃႈလုင်းသလႃႇၶႃႈ မႂ်ႇသုင်ၶႃႈ မႂ်ႇသုင်မိူၼ်ၵၼ်ၶႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ ပေႃႈလုင်းသလႃႇၶႃႈ။ ဢေႃႈၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ ယွၼ်းထၢမ်တူၺ်းမၢႆၽူင်း ဢၼ်ၶႃႈၸႂ်ႉၼႆႉ ၸွင်ႇလီၶႃႈ တူၺ်းပၼ်ဢိတ်းၼိုင်ႈၶႃႈလူး။ လႆႈၶႃႈဢေႃႈ။ တေတူၺ်းပၼ်ၶႃႈ ထွမ်ႇၶႃႈၼႃႈ။ 094 825 8569။ ၸွင်ႇလီၶႃႈ။ လီတႄႉတႄႉၶႃႈ။ လီတႄႉတႄႉၶႃႈ။ ၵေႃႉၼႆႉတႄႉ ငိုၼ်းၵေႃႈမီးၼႃႈ ငိုၼ်းၵေႃႈမီး လၵ်းၵေႃႈလၵ်းလႅမ်ၼႃႈ ၶႅမ်ႉမႃးၶႃႈ။ ယွၼ်းထၢမ်ထႅင်ႈၵေႃႉ หาที่คนรักไม่เจอ ယွၼ်းထၢမ်တူၺ်းမၢႆၽူင်း ၸွင်ႇလီၶႃႈ။ 094 780 5862။ ဢမ်ႇလီၶႃႈ ဢမ်ႇလီၶႃႈ။ ပေႃးဝႃႈ မၢႆၽူင်းဢၼ်လီ ဢၼ်ဝႃႈၼၼ်ႉ သုၼ်မၼ်းလူဝ်ႇလႆႈမီးတူဝ်လဵဝ်ၵူၺ်းၶႃႈဢေႃႈ။ မၢႆၽူင်းလီ ဢၼ်ဝႃႈၼၼ်ႉ သုၼ်မၼ်းလူဝ်ႇလႆႈမီးတူဝ်လဵဝ်ၵူၺ်းၶႃႈ။ ပေႃးၸိူင်ႉၼၼ်ၵေႃႈ ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈဢေႃႈ။ ပေႃးပႆႇလီၵေႃႈ ႁႃမႂ်ႇၵေႃႈလႆႈထႅင်ႈၶႃႈ။ မၼ်းၼမ်ၼႃႇၶႃႈ၊ ႁႃမႂ်ႇၶႃႈ။ မူၺ်မူၺ် ယွၼ်းထၢမ်တူၺ်းမၢႆၽူင်းၶႃႈ၊ ၸွင်ႇလီၶႃႈ၊ ၸွင်ႇမီးငိုၼ်းၶႃႈ၊ ၸွင်ႇလွတ်ႈၽေးၶႃႈ၊ ပဵၼ်ၸိူင်ႉႁိုဝ်ၽွင်ႈၶႃႈ၊ တူၺ်းပၼ်ဢိတ်းၶႃႈ လုင်းသလႃႇၼေႃႈ။ လုင်းသလႃႇၵေႃႈ တူၺ်းပၼ်ၶႃႈဢေႃႈ။ ယိၼ်းၸူမ်းၶႃႈ။ လုင်းသလႃႇတေတူၺ်းပၼ်ၼႃႈ။ 099 134 7145။ ဢၼ်ၼႆႉ မၼ်းဢမ်ႇမီးလၢပ်ႈၼႆၶႃႈ၊ မၼ်းဢမ်ႇမီးလၢပ်ႈ။ ပေႃးၸႂ်ႉမၢႆၽူင်းၸိူင်ႉၼႆတႄႉ မၼ်းဢမ်ႇမီးလၢပ်ႈ၊ လၢပ်ႈငိုၼ်းလၢပ်ႈၶမ်း မၼ်းဢမ်ႇမီးၶႃႈ၊ မၼ်းဢမ်ႇမီးလၢပ်ႈၶႃႈၼေႃႈ။ ႁႃမႂ်ႇၶႃႈၼေႃႈ။ ၸၢႆးဢုင်းၵျေႃႇ မႂ်ႇသုင်ၶႃႈ ပေႃႈလုင်းသြႃႇ၊ မၢႆၽူင်းၶႃႈ ၸွင်ႇလီၶႃႈ၊ တူၺ်းပၼ်ဢိတ်းၼိုင်ႈၶႃႈ။ ဢေႃႈ တူၺ်းပၼ်ၶႃႈ။ ယိၼ်းလီယိၼ်းၸူမ်းၶႃႈ တီႈမႃးထၢမ်ၶႃႈ။ 092 020 3559။ ဢၼ်ၼႆႉ ၸွင်ႇလီၶႃႈ ပေႃႈလုင်းသလႃႇ။ ဢၼ်ၼႆႉ သုၼ်မၼ်းၼမ်ၼႃႇၶႃႈ။ ပေႃးဝႃႈသူၸဝ်ႈၶႂ်ႈလႆႈမၢႆၽူင်းလီ သူၸဝ်ႈၶႂ်ႈမီးငိုၼ်းၼမ်ၼမ်ၼႆ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ၊ ႁႂ်ႈသုၼ်မီးတူဝ်လဵဝ်ၵူၺ်း။ ႁႃမႂ်ႇၶႃႈၼေႃႈ။ ဢေႃးရယႃး မိူင်းထွင်းၼေႃႈ။ ယွၼ်းထၢမ်တူၺ်းမၢႆၽူင်းၶႃႈ ၸွင်ႇလီၶႃႈ ၸွင်ႇမီးငိုၼ်းၶႃႈ တူၺ်းပၼ်ဢိတ်းၼိုင်ႈၶႃႈ လုင်းသြႃႇၼေႃႈ။ ဢေႃႈၶႃႈ တူၺ်းပၼ်ၶႃႈ။ ဢေႃႈ ပထွမ်ႇတူၺ်းၶႃႈၼေႃႈ။ တေတူၺ်းပၼ်ၼေႃႈၶႃႈ။ 0629387883 ၼႆၶႃႈဢႃႈ။ ၸႂ်ႈလႄႈၶႃႈ။ 062 ၼႆႉၵေႃႈငိုၼ်း၊ 29 ၼႆႉၵေႃႈငိုၼ်း၊ 878 ၼႆႉၵေႃႈငိုၼ်း။ ဢၼ်တီႈပဵၼ် 8338 ၼႆႉ မီးၽွၼ်းလီ ၽွၼ်းလီၸမ်ႉ ၵႆႉဢွၵ်ႇဢဵၼ်ဢွၵ်ႇႁႅင်း ၵႆႉတူင်ႉၵႆႉၼိုင် တူင်ႉတူင်ႉၼိုင်ၼိုင် ၵႆႉႁဵတ်းၵၢၼ်ဢွၵ်ႇႁိူဝ်ႇဢွၵ်ႇႁႅင်းၼမ် ပဵၼ်ၵူၼ်းၵႆႉတူင်ႉၵႆႉၼိုင် ပဵၼ်ၵူၼ်းမီးဝႆၽိပ်ႉလီၶႃႈ။ ၸႂ်ႈလႄႈၶႃႈ လီဢႃႈ။ တူၺ်းထႅင်ႈၵေႃႉၶႃႈၼေႃႈ။ 082341888323 ၼႃႇ။ ၵၼ်ႇတေႃးၶႃႈ တီႈဢၢၼ်ႇပႅတ်ႇၼမ်ပႅတ်ႇ ပေႃးဝႃႈ 18 ၸပ်းၵၼ်ၼႆ မၼ်းဢမ်ႇလႆႈၶႃႈ။ ဢၼ်လုင်းသြႃႇဝႃႈ ယႃႇပေၸႂ်ႉၼၼ်ႉ မၼ်းမီးယူႇႁႃႈၵူႈ။ ႁႃႈၵူႈၼၼ်ႉ မီးသင်လၢႆလၢႆ ဢၼ်တီႈယႃႇပေၸႂ်ႉၼႆႉ 18 81 ယႃႇပေၸႂ်ႉ၊ 12 21 ယႃႇပေၸႂ်ႉ၊ 13 31 ယႃႇပေၸႂ်ႉ။ 12 21 ၼႆႉ မဵတ်ႉတႃႇဢမ်ႇလီၶႃႈ ပိူၼ်ႈဢမ်ႇႁၵ်ႉ။ 13 31 ၼႆႉ ပဵၼ်ၵူၼ်းၸႂ်ၵႅမ် ၸႂ်ပိတ်း တေႃးသယႂ်ႇ ၸႂ်လမ်ငၢႆႈ မၼ်းဢမ်ႇမီးလၢပ်ႈ။ 18 81 ဢၼ်ၼႆႉ ၺႃးပႅတ်ႉၺႃးလႅၼ်ၶႃႈ။ 67 76 ဢၼ်ၼႆႉၵေႃႈ ယႃႇပေၸႂ်ႉ။ 67 76 ၼႆႉ ပဵၼ်မူၺ်ႉလူင်ၶႃႈ။ မီးသင်ၵေႃႈ သဵင်ႈမူတ်းၶႃႈ၊ မီးသင်ၵေႃႈ သဵင်ႈမူတ်း။ တၢင်းႁၵ်ႉၵေႃႈ လႆႈၽၢတ်ႇလႆႈယၢၼ်ၵၼ်၊ ဢမ်ႇၽၢတ်ႇလိပ်းၵေႃႈ ၽၢတ်ႇတၢႆ၊ ပႆႇထိုင်ၶိင်ႇ ပႆႇထိုင်ၶၢဝ်း။ ပိူၼ်ႈဝႃႈ ဢမ်ႇတၢၼ်ႇလူႉၵေႃႈလူႉ၊ ဢမ်ႇတၢၼ်ႇသုမ်းၵေႃႈသုမ်းဝႃႈ၊ ဢမ်ႇတၢၼ်ႇၽၢတ်ႇၵေႃႈ လႆႈၽၢတ်ႇ။ မၼ်းပႆႇထိုင်ၶိင်ႇၼႆ လႆႈၽၢတ်ႇလႆႈယၢၼ်။ ၵႂၢမ်းတႆးတႄႉ ၶဝ်ဝႃႈ မူၺ်ႉၼႃႇ၊ ဝၼ်းမူၺ်ႉ မူၺ်ႉၵဝ်ႈၵွင်ၼႃႇႁႃႉ။ ဝၼ်းမူၺ်ႉပႅတ်ႈႁႃႉ၊ 76 67 ၼႆႉ ပဵၼ်ဝၼ်းမူၺ်ႉၶႃႈ။ ပေႃးဝႃႈ 76 67 ၼႆႉ ပဵၼ်သွၵ်ႈၵျႃႇတင်းၸၼေႇ ၸပ်းၵၼ်ၶႃႈ။ သွၵ်ႈၵျႃႇတင်းၸၼေႇၼႆႉ ပဵၼ်ယၢၼ်ႇသူႇၵၼ်ၶႃႈ။ 7 တင်း 6၊ 6 တင်း 7 ၼႆႉ ပွင်းၵၼ်လႆႈ 13 ၶႃႈ။ ပိူၼ်ႈၸႂ်ႉၼေႃႈ၊ ပိူၼ်ႈၸႂ်ႉၶႃႈ။ ၵမ်းၼႆႉ ႁဝ်းမႃးတူၺ်းထႅင်ႈၵေႃႉၶႃႈၼေႃႈ။ 062 ဢေႃႈ ဢၼ်ၼႆႉထၢမ်မႃးၶႃႈ မိူဝ်ႈၵီႈ။ 062 ၼႆႉ ထၢမ်မႃးၶႃႈ။ 9387883 ၼႆႉ ထၢမ်မႃး။ ဢၼ်ၼႆႉၵေႃႈ 0823418323 ဢၼ်ၼႆႉၵေႃႈ ထၢမ်ယဝ်ႉ လၢတ်ႈယဝ်ႉၶႃႈ။ 0984948411 ဢၼ်ၼႆႉတႄႉ ၶႅမ်ႉဢေႃႈၶႃႈ၊ ၶႅမ်ႉဢေႃႈၶႃႈ၊ ဢၼ်ၼႆႉတႄႉ ၶႅမ်ႉဢေႃႈ။ ၵမ်းၼႆႉ 098796869 ဢၼ်ၼၼ်ႉၵေႃႈ ၶႅမ်ႉတႄႉတႄႉၶႃႈၼေႃႈ၊ ၶႅမ်ႉတႄႉတႄႉၶႃႈ၊ လီတႄႉတႄႉၶႃႈ။ ၵမ်းၼႆႉ 0993362643 ဢၼ်ၼႆႉၵေႃႈ ၶႅမ်ႉဢေႃႈၶႃႈ၊ ဢၼ်ၼႆႉၵေႃႈ ၶႅမ်ႉတႄႉတႄႉ။ ၵူၺ်းၵႃႈ ဢၼ်တီႈလႆႈသတိၼႆႉ 43 ၼႆႉ ယူႇတၢင်းပၢႆ၊ 43 34 ၼႆႉ လူမ်းမႆႈပဵၼ်ၼႂ်းသူပ်းၶႃႈ၊ လူမ်းမႆႈပဵၼ်ၼႂ်းသူပ်း။ သူပ်းၼႆႉ တေၵႆႉပဵၼ်သူပ်းၸဵပ်း သူပ်းမဝ်း လိၼ်ႉၸဵပ်း ၶဵဝ်ႈၶိုၼ်ႈ ႁိူၵ်ႇၵႂ်ႈ ၽေးမီးတီႈသူပ်း။ သူပ်းၼႆႉ လိၼ်ႉႁဝ်းၼႆႉ ပဵၼ်ၼမ်ႉၼႃႇ၊ လိၼ်ႉႁဝ်းၼႆႉ ပဵၼ်ၼမ်ႉ၊ ၶဵဝ်ႈႁဝ်းၼႆႉသမ်ႉ ပဵၼ် ပိူၼ်ႈၼင်ႇ ၶဵဝ်ႈသမ်ႉ မိူၼ်ၸိူင်ႉတပ်ႉသိုၵ်းဝႃႈ၊ ၶဵဝ်ႈၼႆႉ မိူၼ်ၼင်ႇတပ်ႉသိုၵ်း၊ လိၼ်ႉႁဝ်းၼႆႉသမ်ႉ ပဵၼ်ၼမ်ႉ။ ပေႃးဝႃႈ လိၼ်ႉၼႆႉ ပေႃးဢမ်ႇမီးၶဵဝ်ႈ မၼ်းၵေႃႈတုၵ်ႉၶၼႃႇ။ ၵိုတ်းလိၼ်ႉလၢႆလၢႆၵူၺ်း မၼ်းႁဵတ်းႁႂ်ႈတၢင်းၵိၼ်လႅဝ်လႆႈ ၵွပ်ႈပိူဝ်ႈလႆႈၶဝ်လႆႈပိုင်ႈၵၼ်။ ပေႃးၵူၼ်းမီး 43 34 ၼႆႉ ၵေႃႈဝႃႈ တၢင်းပဵၼ်မီးတီႈလိၼ်ႉ တီႈၶဵဝ်ႈ တီႈႁိူၵ်ႇ တီႈသူပ်းလႄႈ ၵေႃႈပေႃးၶႂ်ႈလႅၵ်ႈၵေႃႈ လႅၵ်ႈလႆႈယူႇၼႃႇ။ ပေႃးဢမ်ႇလႅၵ်ႈၵေႃႈ ႁႂ်ႈၵိၼ်ၼမ်ႉၼမ်ၼမ် ၵူႈဝၼ်းၵူႈဝၼ်း။ ပေႃးတိုၼ်ႇမႃးၼႆ ႁႂ်ႈၵိၼ်ၼမ်ႉၼမ်ၼမ် ၵူႈဝၼ်းၵူႈဝၼ်းၼႆၼႃႇ။ ဢၼ်ၼႆႉ လုင်းသြႃႇၵေႃႈ တိုၵ်ႉႁူႉၵူၺ်းၼႃႇ တိုၵ်ႉႁူႉၵူၺ်း။ ပႆႇၵူၼ်းၸႂ်ႉမႃးလၢတ်ႈဝႃႈ 4334 ၼႆႉလီ တႄႉလီၶႃႈ ၵူၺ်းၵႃႈ လူမ်းမႆႈၼမ်ၼႃႇ ဝႃႈၼၼ်ၼႃႇ။ ၵႆႉလႆႈၵိၼ်ၼမ်ႉတဵမ်ၸဝ်ႉၶႃႈ။ ပေႃးၵိၼ်ၼမ်ႉတႃႇသေႇတႄႉၵေႃႈလီယူႇ ပေႃးတိုၼ်ႇမႃးၵိၼ်ၼမ်ႉဢိမ်ႇဢိမ်ႇ ၵူႈဝၼ်းၵူႈဝၼ်းၵေႃႈလီယူႇ ဢမ်ႇပဵၼ်သင်ၶႃႈ။ ၵူၺ်းၵႃႈ ပေႃးဢမ်ႇလႆႈၵိၼ်ၼမ်ႉဢိမ်ႇၼႆၵေႃႈ လူမ်းမႆႈၶိုၼ်ႈတီႈၶေႃးတီႈသူပ်းၶႃႈၼေႃႈ ၵေႃႈလီယူႇၶႃႈ။ ၵိၼ်ၼမ်ႉႁႂ်ႈၶႃႈၼႃႇ ပေႃးတိုၼ်ႇမႃးၵေႃႈၵိၼ်ၼမ်ႉႁႂ်ႈ ပေႃးၵိၼ်ၼမ်ႉၼႆ ဢၵျူဝ်းၵေႃႈလႆႈယူႇလၢႆမဵဝ်း ယူႇလီၵိၼ်ဝၢၼ် ထၢႆႇငၢႆႈ ၽၢႆႇငၢႆႈ ၽိဝ်ၼင်ႁၢင်ႈလီ လၢင်ႉလမ်းသႆႈမူတ်းသႂ် လိူတ်ႈလီ ၵေႃႈပဵၼ်ပၢႆးယူႇလီဢၼ်ၼိုင်ႈၶႃႈ။ ၵိၼ်ၼမ်ႉၼမ်ၼမ်ၵၢင်ၼႂ်ၶႃႈ တေႃႈလီယူႇၶႃႈ။ ၵမ်းၼႆႉထၢမ်ထႅင်ႈၵေႃႉၶႃႈ။ ပီႈၼွင်ႉထၢမ်မႃးဝႃႈ 0994345856 မၼ်းၵေႃႈလီယူႇၶႃႈ။ ၵူၺ်းၵႃႈ ပေႃးမီး 4334 ၵေႃႈၵိၼ်ၼမ်ႉၼမ်ၼမ်ၼႃႇ။ ပေႃးၵၢင်ၼႂ်ၸဝ်ႉမႃးၵေႃႈ ၵိၼ်ၼမ်ႉၼမ်ၼမ်ၵေႃႈလီယူႇၶႃႈၼႃႇ။ ပၢႆးယူႇလီတေလႆႈၶႅမ်ႉၶႃႈ။ ထၢမ်ထႅင်ႈၵေႃႉၶႃႈ 0994933567 ၼႃႇ။ 67 ၼႆႉတႄႉ လူဝ်ႇလႅၵ်ႈၶႃႈဢေႃႈ။ ဢၼ်တီႈႁဝ်းၶႃႈဝႃႈ ယႃႇပေၸႂ်ႉၼၼ်ႉ မၼ်းမီးယူႇႁႃႈၵူႈၼႃႇ။ 67၊ 76၊ 18၊ 81၊ 12၊ 21၊ 13၊ 31၊ 18၊ 81 ၸိူဝ်းၼႆႉၼႆႉ ႁဝ်းၶႃႈဝႃႈ ယႃႇပေၸႂ်ႉ ႁႂ်ႈဝႄႈႁေၼေႃႈ ပေႃႈမႄႈပီႈၼွင်ႉၶဝ် တေလႆႈလွတ်ႈၽေး။ မီးမႃးထႅင်ႈၵေႃႉၶႃႈ သၢႆၼမ်ႉပိင်း ၵဵင်းမႆႇၼႃႇၶႃႈ။ သၢႆၼမ်ႉပိင်းဝႃႈ 0991404599 ၶႃႈ။ ၸွင်ႇမၼ်းလီၶႃႈၼေႃႈ။ လီၶႃႈဢေႃႈ လီၶႃႈဢေႃႈ လီတႄႉတႄႉၶႃႈ လီတႄႉတႄႉၶႃႈ။ ၵူၺ်းၵႃႈ သုၼ်မီးသွင်ဢၼ်ပႅတ်ႈဢႃႈၼႃႇ။ ပေႃးဝႃႈလီတႄႉတႄႉၼႆ တေလႆႈမီးသုၼ်တူဝ်လဵဝ်ၵူၺ်းၼႃႇ မီးသုၼ်တူဝ်လဵဝ်ၵူၺ်း။ ပေႃးမီးသုၼ်ၼမ်ၼႆ ငိုၼ်းၼႆႉ လႆမႃးၵေႃႈ မၼ်းလႆဢွၵ်ႇ လႆမႃးၵေႃႈ မၼ်းလႆဢွၵ်ႇၼႆၼႃႇ။ မၼ်းမီးႁူးႁူဝ်ၶႃႈၼႃႇၼေႃႈ။ မိူၼ်ၼင်ႇ ထူင်ႁူဝ် ထွင်းႁူဝ် ၵွၵ်းႁူဝ် ပုင်းႁူဝ် ၸိူင်ႉၼႆၶႃႈ။ ပေႃးဝႃႈ သုၼ်တူဝ်လႂ် မီးတူဝ်လဵဝ်ၵေႃႈ ဝႃႈလီ။ သၼ်လွႆပႅၵ်ႇၼႃႇၶႃႈ။ သၼ်လွႆပႅၵ်ႇ မႃးယွၼ်းထၢမ်တူၺ်းၶႃႈ၊ ယွၼ်းထၢမ်တူၺ်းမၢႆၽူင်းၶႃႈ၊ ပေႃးၸႂ်ႉၸွင်ႇလီၶႃႈ ပေႃႈလုင်းသရႃႇ၊ တူၺ်းပၼ်ဢိတ်းၼိုင်ႈၶႃႈၼေႃႈ။ ယိၼ်းလီယိၼ်းၸူမ်းၶႃႈ၊ ၶွပ်ႈၸႂ်ယႂ်ႇၼမ်ၶႃႈ တီႈမႃးထၢမ်ၶႃႈ၊ ၶွပ်ႈၸႂ်ယႂ်ႇၼမ်ၶႃႈ၊ ၶွပ်ႈၸႂ် ၶွပ်ႈၸႂ်ၶႃႈ၊ ယိၼ်းၸူမ်းတႄႉတႄႉၶႃႈ တီႈမႃးထၢမ်။ သၼ်လွႆပႅၵ်ႇၶႃႈၼေႃႈ။ 0946657198 ဢၼ်ၼႆႉတႄႉ လၢတ်ႈလႆႈဝႃႈ လီယဝ်ႉၶႃႈ ဢၼ်ၼႆႉၼႃႇ၊ လီယဝ်ႉၶႃႈ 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 ၸိူဝ်းၼႆႉၼႃႇ။ ပေႃးတီႈပွင်ႇၵေႃႈ 94 ၼႆႉ ပဵၼ်ၵူၼ်းလၢတ်ႈၵႂၢမ်းထႆးၵေႃႈပီႈ လၢတ်ႈၵႂၢမ်းဢင်းၵိတ်ႉၵေႃႈပီႈ လၢတ်ႈၵႂၢမ်းၶႄႇၵေႃႈပီႈၼႃႇ 94 ၼႆႉၼႃႇ။ 46၊ 64 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႇၶႃႈဝႃႈ။ 66 သမ်ႉ ပဵၼ်ၵူၼ်းမေႃၵျေႃႇ မေႃပျေႃႇ မေႃသိူဝ်း မေႃသီႇလပႃႇ ၵူႈမဵဝ်းဝႃႈ ပၢႆးမွၼ်းၵူႈမဵဝ်းၼႆႉ ၵျိူၵ်ႈသုင်ဝႃႈ။ 65၊ 56 ၼႆႉ ပိူၼ်ႈႁွင်ႉဝႃႈ ပူၼ်ႉတၢင်းၽၢၼ်ၼႃႇ။ 57၊ 75 ပဵၼ်ၵူၼ်းတီႈ ပေႃးပိူၼ်ႈလၢတ်ႈမႃးၵေႃႈ ႁတ်းတွပ်ႇ တွပ်ႇၵႂႃႇလႆႈၼႃႇ ႁတ်းတွပ်ႇႁတ်းထဵင် ပဵၼ်ၵူၼ်း ပိူၼ်ႈလၢတ်ႈမႃး ႁဝ်းတွပ်ႇၵႂႃႇၼႆ တၼ်းပိူၼ်ႈၼႃႇ။ မီးၵူၼ်း ပိူၼ်ႈႁွင်ႉဝႃႈ ဝႆၽိပ်ႉလီၼႆၵေႃႈၸႂ်ႈၼႃႇ။ ဢမ်ႇၼၼ်ၵေႃႈ ႁတ်းတွပ်ႇထဵင်ၼႆၵေႃႈၸႂ်ႈၼႃႇ။ 71၊ 17 ၼႆႉ ပဵၼ်ၵူၼ်းႁဵတ်းၵၢၼ်ၶႅမ်ႉလႅပ်ႈၼႃႇ ႁဵတ်းၵၢၼ်သင်ၵေႃႈ ၶႂ်ႈႁႂ်ႈယဝ်ႉတူဝ်ႈလီငၢမ်းၼႃႇ ႁႂ်ႈယဝ်ႉတူဝ်ႈလီငၢမ်း ႁဵတ်းၵၢၼ်ၵႄႈၶႃႈ။ 19၊ 91 ၼႆႉ ပဵၼ်ၵူၼ်းမီးၸိုဝ်ႈသဵင်လီ ၸိုဝ်ႈသဵင်လင် ၵူၼ်းႁူႉၸၵ်းငၢႆႈၼႃႇၶႃႈ။ 98၊ 89 ပေႃးလႆႈငိုၼ်းၵေႃႈ လႆႈငိုၼ်းၼမ်ၼႃႇၶႃႈၼေႃႈ။ မီးပႃႇရမီႇ မီးဢမ်းၼၢတ်ႈ လီဝႃႈ ၵႅမ်ႉၶႅမ်ႉၶႃႈၼေႃႈ သၼ်လွႆပႅၵ်ႇ။ ဝၼ်းၸႆးမႃးထႅင်ႈယဝ်ႉၶႃႈ ဝၼ်းၸႆးၶျၼၼေႃႈ။ 0617862899 ၼႆႉတႄႉ လီတႄႉတႄႉၶႃႈ လီတႄႉတႄႉၶႃႈ။ ဢၼ်ၼႆႉတႄႉ မီးတီႈၼႆႈၶႃႈ ၶႅမ်ႉတႄႉတႄႉ လီတႄႉတႄႉၶႃႈ လီတႄႉတႄႉၶႃႈ။ ၵမ်းၼႆႉ မႃးထႅင်ႈၵေႃႉၶႃႈ ယွၼ်းထၢမ်တူၺ်းမၢႆၽူင်းၶႃႈ ၸွင်ႇလီႁႃႉ လုင်းသရႃႇ တူၺ်းပၼ်ဢိတ်းၶႃႈလူး။ ဢေႃႈၶႃႈ လႆႈၶႃႈ တေတူၺ်းပၼ်ၶႃႈၼႃႈ တူၺ်းပၼ်ဢေႃႈၶႃႈ တူၺ်းပၼ်ဢေႃႈၶႃႈ ပႂ်ႉထွမ်ႇၶႃႈၼေႃႈ။ 0984948441 ၼႃႈ။ ပေႃးမီး 48 ၵေႃႈ ပေႃးပိူၼ်ႈၸႂ်ႉၵႂႃႇသဵၼ်းၵမ်ႉပၼ် ႁေမဵဝ်းႁေမဵဝ်းၵေႃႈ ယႃႇပေလႃႈလီႈၵမ်ႉၼႃႈ။ ပေႃးတေၵမ်ႉပၼ်ၽႂ်ၵေႃႈ ဝူၼ်ႉတူၺ်းလီလီ ၸဵၼ်းၸႃးတူၺ်းလီလီ။ ဝူၼ်ႉယၢဝ်းယၢဝ်း ၸဵၼ်းၸႃးယၢဝ်းယၢဝ်း ထတ်းသၢင်တူၺ်းတူဝ်ၸဝ်ႈၵဝ်ႇ ထတ်းသၢင်တူၺ်းၵူၼ်းၵေႃႉၼၼ်ႉ လီလီငၢမ်းငၢမ်း။ ပေႃးပဵၼ်ပီႈၼွင်ႉၵၼ် ဝႆႉဝၢင်းၸႂ်လႆႈၵေႃႈ ၸွႆႈလႆႈယူႇ။ ပေႃးပဵၼ်ပိူၼ်ႈၼႆႉ ယႃႇပေၵႂႃႇၵမ်ႉ ယႃႇပေၵႂႃႇၸွႆႈၼႃႇ။ ပေႃးၸွႆႈပိူၼ်ႈၼႆႉ လႆႈယွႇပိူၼ်ႈလၢႆလၢႆဝႃႈၼႃႇ။ လႆႈသတိၸိူင်ႉၼၼ်ၵေႃႈ ၸႂ်ႉလႆႈၶႃႈ လီယူႇၶႃႈ။ ၵမ်းၼႆႉ ၼၢႆးမိူင်းၼႆႉၼေႃႈ ယွၼ်းတူၺ်းမၢႆၽူင်းဢိတ်းၶႃႈ ၸွင်ႇလီၶႃႈ။ လႆႈၶႃႈဢေႃႈ တေတူၺ်းပၼ်ၶႃႈၼေႃႈ။ 098-1811-922 ၼႆၶႃႈ။ ဢၼ်ၼႆႉတႄႉ လူဝ်ႇလႅၵ်ႈၶႃႈ လူဝ်ႇလႅၵ်ႈၶႃႈ။ မၼ်းဢမ်ႇမီးငိုၼ်းၶႃႈ။ ပေႃးၸႂ်ႉၸိူင်ႉၼႆတႄႉ မၼ်းဢမ်ႇမီးငိုၼ်း။ ပေႃးပဵၼ်လႆႈတႄႉ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ ပေႃးဝႃႈ မၼ်းဢမ်ႇမီးတူဝ်ငိုၼ်းႁႂ်ႈတူဝ်ၶႃႈဢွၵ်ႇၼႆႉ ယဝ်ႉၵေႃႈ 1881 ၼႆႉ ပဵၼ်ၸႂ်ႉၶႃႈ ပိူၼ်ႈၸႂ်ႉၶႃႈ။ 1881 ၼႆႉ ပိူၼ်ႈၸႂ်ႉၶႃႈ။ ႁႂ်ႈဝႆႈႁေ ႁႂ်ႈဝႆႈႁေၼႃႇ ႁႃမႂ်ႇၶႃႈၼေႃႈ။ ၵေႃႉၼႆႉတႄႉ 093-317-9679 ၼႆၶႃႈ။ ဢၼ်ၼႆႉၵေႃႈ လူဝ်ႇလႆႈႁႃမႂ်ႇၶႃႈဢေႃႈ။ ပေႃးဝႃႈ တီႈႁဝ်းၶႃႈႁၢမ်ႈၼၼ်ႉ မၼ်းမီးယူႇသွင်ၵူႈ။ 31 13 ၼႆႉ ႁဝ်းၶႃႈႁၢမ်ႈ ယႃႇပေၸႂ်ႉ။ 67 76 ၼႆႉၵေႃႈ ႁၢမ်ႈ ယႃႇပေၸႂ်ႉ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ သွင်ၵူႈၼႆႉ မၼ်းၸႂ်ႉဢမ်ႇလႆႈၶႃႈ။ မၼ်းပၼ်ဢၵျူဝ်းၶႃႈ မၼ်းတေပၼ်ဢပျတ်ႈၵူၺ်းၶႃႈ။ မၼ်းပၼ်ၽွၼ်းလီၵူၺ်းၶႃႈ မၼ်းတေပၼ်ၽွၼ်းၸႃႉၵူၺ်း။ ၵွပ်ႈပိူဝ်ႈၸိူင်ႉၼၼ် ယႃႇပေၸႂ်ႉ ဝႄႈႁေၶႃႈၼေႃႈ ႁႃမႂ်ႇၶႃႈ။ 061-965-8545 ၼေႃႈ။ ဢေႃႈၶႃႈ ဢၼ်ၼႆႉတႄႉၵေႃႈ ၶႅမ်ႉယူႇၶႃႈ ၶႅမ်ႉတႄႉတႄႉၶႃႈ လီၵူႈတူဝ်ၶႃႈၼေႃႈ လီတႄႉတႄႉ လီၵူႈတူဝ်ၶႃႈ။ လီၵူႈတူဝ် လီတႄႉတႄႉၶႃႈ မီးပိင်ႇၺႃႇ မီးငိုၼ်းမီးၶမ်းၼႃႇ လၵ်းလႅမ် ၶႅမ်ႉတႄႉတႄႉ ၸၢႆးႁၵ်ႉ မႂ်ႇသုင်ၶႃႈ ပလုင်းသႃႇ တူၺ်းပၼ်မၢႆၽူင်းၶႃႈ ဢိတ်းၼိုင်ႈၶႃႈ။ လႆႈၶႃႈဢေႃႈ 093-268-2988။ ဢူဝ်ႇၶေႇ ၶႅမ်ႉတႄႉတႄႉၶႃႈ ၶႅမ်ႉတႄႉတႄႉ။ ထႅင်ႈပိူဝ်းၼိုင်ႈ 093-268-3974 ဢၼ်ၼႆႉၵေႃႈ ၶႅမ်ႉတႄႉတႄႉၶႃႈ။ 092-887-7459 ၶႅမ်ႉတႄႉတႄႉၶႃႈ။ သၢမ်ပိူဝ်းၼႆႉၶႃႈ ၸွင်ႇလွတ်ႈၽေး ၸွင်ႇမီးငိုၼ်း လွတ်ႈၽေးၶႃႈဢေႃႈ လွတ်ႈၽေးၶႃႈဢေႃႈ မီးငိုၼ်း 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 မီးၵူႈပိူဝ်းၶႃႈ မီးတင်းသၢမ်ပိူဝ်းၶႃႈ။ မီးတင်းသၢမ်ပိူဝ်း 28 ဢၼ်ၼႆႉၵေႃႈ ငိုၼ်းၵွၼ်ႈယႂ်ႇ 28၊ 87 78 ဢၼ်ၼႆႉၵေႃႈ ငိုၼ်းၵွၼ်ႈယႂ်ႇၼေႃႈ။ ထႅင်ႈဢၼ်ၼႆႉၵေႃႈ သမ်ႉမီး 326 ဢၼ်ၼႆႉသမ်ႉ ပဵၼ်မဵတ်ႉတႃႇ ပဵၼ်မဵတ်ႉတႃႇၶႃႈ 326 ၼႆႉတႄႉၼႃႇ 093-268-3974 ဢၼ်ၼႆႉတႄႉ ပဵၼ်မဵတ်ႉတႃႇ။ ပေႃးၵဝ်းသၢဝ်ၼႆႉ ဢဝ်ၼႆႉႁႃႉ၊ ပေႃးထူဝ်းႁႃသၢဝ်ၼႆႉၼႃႇ ဢဝ်တီႈပိူဝ်း 093-326-83974 ၼႆႉတႄႉ လႆႈၵဝ်းသၢဝ်ၵေႃႈလႆႈဢႃႈၼႃႇ၊ ဢုပ်ႇသၢဝ်ၵေႃႈ မဵတ်ႉတႃႇလီဢႃႈ။ ပေႃးႁႃငိုၼ်း ပေႃးႁႃငိုၼ်း ႁႂ်ႈဢဝ်ပိူဝ်း 092-887-7459 ဢၼ်ၼႆႉ ပိူဝ်းႁႃငိုၼ်းၼႃႇ၊ ပိူဝ်းႁႃငိုၼ်း ႁႃငိုၼ်းၶႃႈ လႆႈငိုၼ်းၼမ်။ ပေႃးလူဝ်ႇယွၼ်းငိုၼ်း ပေႃးလူဝ်ႇယွၼ်းၼီႈ ႁႂ်ႈထူဝ်းပိူဝ်း 093-268-2988 ဢၼ်ၼႆႉၼႃႇ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလၵ်းလႅမ်လႅတ်းသႅဝ်း ႁတ်းႁၢၼ်ၼႃႇ။ 88 ၼႆႉ ပွင်ႇဝႃႈ လၵ်းလႅမ်လႅတ်းသႅဝ်း ႁတ်းႁၢၼ် မၢၵ်ႈမီး ၵႂၢမ်းမၢႆၶွင် 88 ၼႆႉၼႃႇ။ တီႈပွင်ႇ 88 ၼႆႉ ပွင်ႇဝႃႈၸိူင်ႉၼၼ်ၼႃႇ လၵ်းလႅမ် လႅတ်းသႅဝ်း ႁတ်းႁၢၼ် မၢၵ်ႈမီး ၼႃႇ။ ၶႄႇၶဝ်ၼႆႉ ၶဝ်ၸႂ်ႉပႅတ်ႇ ၶဝ်ၵျိူၵ်ႈပႅတ်ႇ ၶဝ်ႁၵ်ႉပႅတ်ႇ။ တူဝ်ပႅတ်ႇၼႆႉ တီႈပွင်ႇမၼ်းပွင်ႇဝႃႈ မၢၵ်ႈမီးၼႆၶႃႈဝႃႈ မၢၵ်ႈမီး လၵ်းလႅမ် လႅတ်းသႅဝ်း ႁတ်းႁၢၼ် မၢၵ်ႈမီးၼႆ ပွင်ႇဝႃႈၸိူင်ႉၼၼ်ၶႃႈ တူဝ်ပႅတ်ႇၼႆႉ။ ပေႃးဝႃႈတူဝ်ပႅတ်ႇၼႆႉ ၶဝ်ႁၵ်ႉၼႃႇၶႃႈ ၶဝ်ႁၵ်ႉလိူဝ်ပိူၼ်ႈၼႃႇ တူဝ်ပႅတ်ႇၼႆႉၶႃႈၼေႃႈ။ တူဝ်ပႅတ်ႇၼႆႉ မၢၵ်ႈမီးၶႃႈ မီးငိုၼ်းၼႃႇ မီးငိုၼ်းၼမ်ၶႃႈ။ ဢေႃႈ ၵမ်းၼႆႉၵေႃႈ တူၺ်းထႅင်ႈၵွင်ႈၶႃႈ တူၺ်းထႅင်ႈၵွင်ႈၶႃႈ။ မႃးယွၼ်းထၢမ်တူၺ်းမၢႆၽူင်းၶႃႈ လုင်းသရႃႇ တူၺ်းပၼ်ဢိတ်းၶႃႈလူး။ ၸွင်ႇမၼ်းလီ ၸွင်ႇမၼ်းမီးငိုၼ်းၶႃႈၼေႃႈ။ ဢေႃႈ ယိၼ်းလီၶႃႈ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ ယိၼ်းၸူမ်းၼမ်ၼမ်ၶႃႈ တီႈမႃးထၢမ်။ ၵေႃႈတူၺ်းပၼ်ၶႃႈ 094-651-8255။ ဢေႃႈ မၼ်းမီး 18 ၶႃႈ မၼ်းမီး 18။ ဢၼ်ႁဝ်းၶႃႈဝႃႈ ယႃႇပေၸႂ်ႉၼၼ်ႉ မၼ်းမီးယူႇ 18 81 ယႃႇပေၸႂ်ႉ၊ 12 21 ယႃႇပေၸႂ်ႉ၊ 13 31 ယႃႇပေၸႂ်ႉ၊ 6776 ယႃႇပေၸႂ်ႉၶႃႈ။ ပေႃးၸိူင်ႉၼၼ်ၵေႃႈ သူၸဝ်ႈႁႃမႂ်ႇႁႂ်ႈၶႃႈၼေႃႈ။ ၵႂႃႇႁႃမႂ်ႇၶႃႈ လႅၵ်ႈမႂ်ႇ လႅၵ်ႈမႂ်ႇ ႁႃမႂ်ႇၶႃႈ ႁႃမႂ်ႇၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ၶႃႈႁၵ်ႉသူၸဝ်ႈၵူႈၵေႃႉၼႆႉ ၶႂ်ႈႁႂ်ႈသူၸဝ်ႈလႆႈလီ ႁႂ်ႈသူၸဝ်ႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေး ႁႂ်ႈမီးငိုၼ်းမီးၶမ်း ၵိၼ်ဢမ်ႇသဵင်ႈလူႇဢမ်ႇသဵင်ႈ ႁႂ်ႈလႆႈမီးၵၢၼ်ငၢၼ်းလီ လႆႈငိုၼ်းလီ မီးတၢင်းႁၵ်ႉလီ မီးၼႃႈႁိူၼ်းလီ ၽူဝ်မေးၵေႃႈႁၵ်ႉၵၼ် ပေႃႈမႄႈလုၵ်ႈလၢင်းၵေႃႈႁၵ်ႉၵၼ် ႁႂ်ႈမီးပႃႇရမီႇ မီးဢမ်းၼၢတ်ႈ ႁႂ်ႈမီးငိုၼ်းမီးၶမ်း ႁႂ်ႈမီးပိင်ႇၺႃႇ ႁႂ်ႈလၵ်းလႅမ် ႁဵတ်းသင်ၵေႃႈ ႁႂ်ႈဢွင်ႇပေႉပိူၼ်ႈ ႁႂ်ႈၵျႃႉလိူဝ်ပိူၼ်ႈ ႁႂ်ႈၶိုၼ်ႈယႂ်ႇမႂ်ႇသုင်လိူဝ်ပိူၼ်ႈ ၼႃႇ။ ယွၼ်းသူးပၼ် ႁႂ်ႈသူၸဝ်ႈၵူႈၵေႃႉ ၵူႈၸဝ်ႈ ၵူႈၸဝ်ႈ တီႈၶဝ်ႈမႃးတူၺ်းလၢႆးၵၢၼ် ၶႃႈႁဝ်းလၢတ်ႈၼႆႉ ၶႃႈႁဝ်းလၢတ်ႈသိုဝ်ႈ ၶႃႈႁဝ်းလၢတ်ႈၸွမ်းတြႃး ၶႃႈႁဝ်းလၢတ်ႈဢမၢၼ်ႇတြႃးၶႃႈ။ ၶႃႈဢမ်ႇပႅတ်ႉ ၶႃႈဢမ်ႇလႅၼ်သူၸဝ်ႈ။ ၶႃႈလၢတ်ႈၼႆႉၵေႃႈ ၶႃႈၵေႃႈဢမ်ႇ ၶႃႈဢမ်ႇမုင်ႈမွင်းလွင်ႈဢၼ် ၶႃႈဢမ်ႇမုင်ႈမွင်းႁႂ်ႈပိူၼ်ႈလူႉလႅဝ် ၶႃႈဢမ်ႇမုင်ႈမွင်းႁႂ်ႈပိူၼ်ႈလူႉလႅဝ် ၶႃႈမုင်ႈမွင်းႁႂ်ႈပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႃႇ။ ၶႃႈမုင်ႈမွင်းႁႂ်ႈသူၸဝ်ႈၶိုၼ်ႈယႂ်ႇမႂ်ႇသုင်။ ၶႃႈမုင်ႈမွင်းယွၼ်းသူးႁႂ်ႈသူၸဝ်ႈၶိုၼ်ႈယႂ်ႇမႂ်ႇသုင်။ မုင်ႈမွင်းယွၼ်းသူးႁႂ်ႈသူၸဝ်ႈပဵၼ်သထေးလူင် လႆႈယွၼ်းသူးႁႂ်ႈသူၸဝ်ႈမီးဢႃႇယုယိုၼ်းယၢဝ်း ႁႂ်ႈလွတ်ႈၽေး ႁႂ်ႈမီးငၢၼ်းလီၵၢၼ်လီ မီးငိုၼ်းမီးၶမ်း ၸူဝ်ႈလီလၢပ်ႈလီ မီးၵၢၼ်ငၢၼ်းလီ မီးၼႃႈႁိူၼ်းလီ ၽူဝ်မေးႁၵ်ႉၵၼ် ၵႂႃႇလႂ်ၵေႃႈ ႁႂ်ႈမီးငိုၼ်းမီးၶမ်း ၵိၼ်ဢမ်ႇသဵင်ႈလူႇဢမ်ႇသဵင်ႈဢႃႈ။ ႁဝ်းၶႃႈဢဝ်ပိင်ႇၺႃႇ ဢၼ်ႁဝ်းၶႃႈလႆႈၵႂႃႇသွၼ်မႃး ႁဵၼ်းမႃး မႃးလၢတ်ႈသူၸဝ်ႈ မႃးဢုပ်ႇသူၸဝ်ႈၼႆႉ မၼ်းမိူၼ်သူၸဝ်ႈၵႂႃႇႁႃသြႃႇဝုၼ်ႇသြႃႇမႃႉၼၼ်ႉ။ ပေႃးသူၸဝ်ႈယူႇဢမ်ႇလီၵိၼ်ဝၢၼ်ၼႆ သူၸဝ်ႈၵႂႃႇၸူးသြႃႇဝုၼ်ႇသြႃႇမႃႉ သြႃႇဝုၼ်ႇသြႃႇမႃႉ ၸႅၵ်ႇပၼ်ဢီႈယႃႈသူၸဝ်ႈမႃး ပေႃးသူၵိၼ်ဢီႈယႃႈၼႆ ယေႃးၵႃႇႁၢႆၼႃႇ ယေႃးၵႃႇႁၢႆ။ ၵူၺ်းၵႃႈ ပေႃးသူၸဝ်ႈလႆႈဢီႈယႃႈမႃး သူၸဝ်ႈဢမ်ႇၵိၼ်ၼႆ ယေႃးၵႃႇၵေႃႈ မၼ်းႁၢႆၼင်ႇၵဝ်ႇ။ ဢၼ်ႁဝ်းၶႃႈလၢတ်ႈ ပေႃးသူၸဝ်ႈဢမ်ႇဢဝ် ပေႃးသူၸဝ်ႈဢမ်ႇႁဵတ်းၸွမ်း ၵေႃႈဢမ်ႇလႆႈၽွၼ်းလီတင်းသွင်ၽၢႆႇ။ ပေႃးဝႃႈသူၸဝ်ႈႁဵတ်းၸွမ်းၼႆ လႆႈၽွၼ်းလီတင်းသွင်ၽၢႆႇၶႃႈ။ မီးဢၵျူဝ်းတင်းသွင်ၽၢႆႇ မီးၽွၼ်းလီတင်းသွင်ၽၢႆႇ။ သူၸဝ်ႈၵေႃႈလႆႈငိုၼ်းလႆႈၶမ်းၼမ်လိူဝ်ၵဝ်ႇ မၢၵ်ႈမီးလိူဝ်ၵဝ်ႇ။ ထႅင်ႈ 3 ပီၼႆႉ ၶႃႈႁတ်းဝႃႈယဝ်ႉ ပေႃးသူၸဝ်ႈၸႂ်ႉမၢႆၽူင်းလီၼႃႇ ထႅင်ႈ 3 ပီ သူၸဝ်ႈမီးၼမ်လိူဝ်ၼႆႉၵူႈၵေႃႉ ငိုၼ်းၵေႃႈၼမ်လိူဝ်ၼႆႉ ၶမ်းၵေႃႈၼမ်လိူဝ်ၼႆႉ သူၸဝ်ႈၵမ်းတူၺ်းၵပဝ်ႇသူၸဝ်ႈလူး။ မိူဝ်ႈလဵဝ်ၼႆႉ ငိုၼ်းၼႂ်းပၼ်းၶျီး ထၼႃးၶၢၼ်းသူၸဝ်ႈ မီးၵႃႈႁိုဝ် ၶႃႈၵေႃႈဢမ်ႇႁူႉ။ ၵူၺ်းၵႃႈ ၶႃႈႁတ်းဝႃႈ ပေႃးသူၸဝ်ႈၸႂ်ႉမၢႆၽူင်းလီ ၶၢဝ်းတၢင်း 3 ပီ သူၸဝ်ႈတေမီးယွတ်ႈငိုၼ်းၼမ်လိူဝ်ၼၼ်ႉၵူႈၵေႃႉ တေမီးၶမ်းၼမ်လိူဝ်ၼၼ်ႉၵူႈၵေႃႉၼႃႇ။ ၶမ်းဢၼ်သိုဝ်ႉဝႆႉၼၼ်ႉ တေၼမ်လိူဝ်ၼၼ်ႉၵူႈၵေႃႉ၊ ငိုၼ်းၵေႃႈတေၼမ်လိူဝ်ၼၼ်ႉၵူႈၵေႃႉ။ ၵွပ်ႈပိူဝ်ႈဝႃႈ ၶႃႈႁဝ်းၶဝ်ၵႂႃႇႁဵၼ်းမႃး မၼ်းပဵၼ်တၢင်းယုမ်ႇယမ်ၵူၼ်းႁဝ်းၶႃႈ။ မၼ်းမိူၼ်ၼင်ႇႁဝ်းယုမ်ႇသြႃႇ ၵႂႃႇတႆႈတဵၼ်းၵျူဝ်ႇ ၵႂႃႇတႆႈတဵၼ်းလၢပ်ႈ ပေႃးတႆႈမႃးၵေႃႈမီးႁႅင်းၸႂ်ၼႃႇ၊ ပေႃးမီးႁႅင်းၸႂ်ၵေႃႈၵႆႉႁဵတ်းၵၢၼ်ၼႃႇ၊ ပေႃးၵႆႉႁဵတ်းၵၢၼ်ၵေႃႈသမ်ႉလႆႈလၢပ်ႈလီငိုၼ်းလီၼႃႇ။ မၼ်းပဵၼ်ထၢတ်ႈၸႂ်ႁႅင်းၸႂ်ၼႃႇ၊ ပဵၼ်ၼမ်ႉၸႂ် ပဵၼ်ထၢတ်ႈၸႂ် ပဵၼ်ႁႅင်းၸႂ် ပဵၼ်တၢင်းယိူင်းဢၢၼ်း ပဵၼ်တၢင်းယုမ်ႇယမ် ပဵၼ်ၽိင်ႈထုင်းႁဝ်းၼႆၵေႃႈဝႃႈလႆႈၼေႃႈ။ လွင်ႈယုမ်ႇယမ်ၼႆႉ တႆးႁဝ်းၼႆႉယုမ်ႇယမ် ယုမ်ႇယမ်ၵုင်ႇၸဝ်ႈဝၢၼ်ႈၸဝ်ႈမိူင်း ယုမ်ႇယမ်ၸဝ်ႈထွတ်ႈၸဝ်ႈမျၢတ်ႈ ယုမ်ႇယမ်ၵုင်ႇၽြႃးတြႃးသင်ႇၶႃႇ ရတၼႃႇပေႃႈမႄႈ ၵုင်ႇၸဝ်ႈလီၽီမျၢတ်ႈ ၵုင်ႇသူႇတေႃႇၵွင်းတင်းလၢႆ ၸိူဝ်းၼႆႉ ၵႂၢမ်းသင်ႇၵႂၢမ်းသွၼ် ၶူးဝႃးဢႃႇၸၢၼ်ႇ ပဵၼ်ၽိင်ႈငႄႈၽိင်ႈထုင်းမီးမႃးၼႆႉ ၵွပ်ႈပိူဝ်ႈႁဝ်းမီးတၢင်းယုမ်ႇယမ် ၶႃႈႁဝ်းၵေႃႈ မီးၸေႇတၼႃႇ သတ်ႉထႃႇ ပိူၵ်ႇၸိုၼ်ႈၶၢဝ်သႂ် ႁႂ်ႈမႃးလၢတ်ႈသူၸဝ်ႈ ယွၼ်းႁႂ်ႈသူၸဝ်ႈ ထတ်းသၢင်တူၺ်း ထတ်းသၢင်တူၺ်း။ သင်ဝႃႈ တီႈၶႃႈလၢတ်ႈၼႆႉ မီးဢၵျူဝ်းၼႆၵေႃႈ သူၸဝ်ႈၶႅၼ်းတေႃႈၵႂႃႇလႅၵ်ႈဢဝ်လီလီမၼ်း၊ ပိူၼ်ႈၵေႃႈၶၢႆတင်းဝၢၼ်ႈတင်းမိူင်း သူၸဝ်ႈၵႂႃႇသိုဝ်ႉတီႈလႂ်ၵေႃႈလႆႈ။ ဢၼ်တီႈၶႃႈႁဝ်းႁၢမ်ႈၼႆႉမီးယူႇ တီႈၶႃႈဢမ်ႇပၼ်ၸႂ်ႉၼႆႉ တီႈၶႃႈႁၢမ်ႈယႃႇပေၸႂ်ႉၼႆႉ မၼ်းမီးယူႇႁႃႈႁူၵ်းၵူႈၼႃႇ။ တီႈၶႃႈႁၢမ်ႈၼႆႉ မီးႁႃႈႁူၵ်းၵူႈ ယႃႇပေၸႂ်ႉ။ 1221 ပိူၼ်ႈဢမ်ႇႁၵ်ႉ၊ 1331 တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ မၼ်းဢမ်ႇမီးလၢပ်ႈ။ 1881 ၺႃးပႅတ်ႉၺႃးလႅၼ်၊ 6776 မူၺ်ႉလူင်ၼႃႇ မူၺ်ႉလူင်၊ 2772 ၽၢၼ်ငိုၼ်း၊ 3773 ၸႂ်တုၵ်ႉၶ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၶႃႈႁၢမ်ႈၼႆႉ မီးဢိတ်းၵူၺ်း။ ၼွၵ်ႈလိူဝ်သေၼၼ်ႉ ၼွၵ်ႈလိူဝ်ဢၼ်ၶႃႈလၢတ်ႈၼၼ်ႉ သူၸဝ်ႈၵႂႃႇသိုဝ်ႉ ဢၼ်လႂ်ၵေႃႈလႆႈ မဵဝ်းလႂ်ၵေႃႈလႆႈၼႃႇ။ ပေႃးဝႃႈတူဝ်ႁူၵ်းၼၼ်ႉၼႆႉ တၢင်းၵျေႃႇသိူဝ်း တၢင်းမီးငိုၼ်း မီးမႃးၵမ်းလဵဝ်ဢႃႈ။ ပေႃးတူဝ်ႁႃႈၼႆႉ မီးသတိပၺ်ႇၺႃႇ၊ ပေႃးတူဝ်ပႅတ်ႇ မီးငိုၼ်းမီးၶမ်းမႃးၵမ်းလဵဝ်ၼႃႇ။ ပေႃးတူဝ်ၵဝ်ႈ ဝႆးၼႃႇ ႁဵတ်းသင်ၵေႃႈလႆႈဝႆး ဢီႈသင်ၵေႃႈလႆႈဝႆးၵမ်းလဵဝ်။ ပေႃးမီးတူဝ်ၵဝ်ႈ ၵဝ်ႈၼႆႉပဵၼ်ထၢတ်ႈဝႆးၶႃႈ၊ ထၢတ်ႈဝႆး ဢၼ်ဝႆးဢၼ်ၽႂ်းၶႃႈ ၵဝ်ႈၼႆႉ။ ၵဝ်ႈၼႆႉ ဝႆးႁေ ၽႂ်းႁေ ၽႂ်းႁေဝႆးၼႃႇ။ ၵႂၢမ်းတႆးႁဝ်းဝႃႈ ဝႆးဝႆးလႄႈ ၽႂ်းၽႂ်းလႄႈ ၽႂ်းၽႂ်းလႄႈၼႃႇ။ ၵႂၢမ်းတႆးႁဝ်းမီးသၢမ်ၶေႃႈ ဝႆးဝႆးလႄႈ ၽႂ်းၽႂ်းလႄႈ ၽႂ်းၽႂ်းလႄႈၼႆႉႁႃႉ ၽႂ်းၽႂ်းလႄႈ ဝႆးဝႆးလႄႈၼႃႇ။ ၵႂၢမ်းတႆးႁဝ်းမီးသွင်ၶေႃႈ။ ၼၼ်ႉၼႃႇ တူဝ်ၵဝ်ႈၼႆႉ။ ပေႃးတူဝ်ပႅတ်ႇၼႆႉ မၢၵ်ႈမီး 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 ႁတ်းႁၢၼ် ႁတ်းႁၢၼ် ႁတ်းႁၢၼ်ၼႃႇ။ တူဝ်ပႅတ်ႇၼႆႉ မၢၵ်ႈမီး ႁတ်းႁၢၼ် လၵ်းလႅမ် လႅတ်းသႅဝ်းၼႃႇ။ ပေႃးတူဝ်ႁူၵ်းၼႆႉသမ်ႉ ၵျေႃႇပျေႃႇ မူၼ်ႈသိူဝ်း မၢၵ်ႈမီး ငိုၼ်းၶမ်း တူဝ်ၵျေႃႇ ၸႂ်ၵျေႃႇ မေႃဢုပ်ႇ မေႃပႅၵ်ႇ မေႃယုမ်ႉ မေႃၶူဝ် တူဝ်ၵျေႃႇ ၸႂ်ၵျေႃႇ ၵႂႃႇတၢင်းလႂ်ၵေႃႈ ၸႂ်ၵျေႃႇ တူဝ်ၵျေႃႇ ၵိၼ်ၶဝ်ႈၵိၼ်ၽၵ်းၵေႃႈဝၢၼ် ႁဵတ်းၵၢၼ်ၵေႃႈၵႆႉ တၢင်းဢုပ်ႇၵေႃႈၵႆႉ တၢင်းႁၵ်ႉၵေႃႈလီ မဵတ်ႉတႃႇၵေႃႈလီ ပေႃးတူဝ်ႁူၵ်းၼႆႉၼႃႇ။ ပေႃးတူဝ်သွင်ၼႆႉသမ်ႉ တွင်းၸႃး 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 ပိူၼ်ႈလၢတ်ႈၵၼ်ၵေႃႈတွင်းၼႃႇ တွင်းတွင်းၸႃးၸႃး။ ပေႃးသိုဝ်ႉပၼ်သၢဝ်ၼႆႉၼႆႉ ပေႃးမီးတူဝ်သွင်ၼႆႉၼႃႇ သၢဝ်ၶဝ်တွင်းၵႂၢမ်းလၢတ်ႈႁဝ်းၵူႈမဵဝ်းၵူႈမဵဝ်းဢႃႈ။ တၢင်းႁၵ်ႉၵေႃႈလီ ငိုၼ်းၵေႃႈလီဢႃႈ တူဝ်သွင်ၼႆႉၼႃႇ။ ၸိူဝ်းၼႆႉၼႆႉ ဢၼ်ၶႃႈလၢတ်ႈၼႆႉ ပဵၼ်တူဝ်ၶႅမ်ႉ။ သွင်ၼႆႉ ယူႇၸွမ်းႁၢင်ၼႆႉၼႃႇ 29 28 24 26 ၼႃႇ။ ပေႃးပဵၼ်တူဝ်သွင် ပေႃးပဵၼ်တူဝ်ပႅတ်ႇ ထၢင်ႇယူႇၸွမ်းႁၢင်ဢႃႈ 87 89။ ပေႃးပဵၼ်တူဝ်ႁူၵ်း သမ်ႉယူႇၸွမ်းႁၢင်ဢႃႈၼႃႇ။ တူဝ်ႁူၵ်းၼႆႉတႄႉ ယူႇၸွမ်းတူဝ်ၼိုင်ႈ ယူႇၸွမ်း 61 61 16 62 26 63 36 64 46 65 56 69 96 ၸိူဝ်းၼႆႉ တႆးၵေႃႉတူဝ်ႁူၵ်းၼႃႇ တူဝ်ၸွမ်းၵၼ် ပဵၼ်တူဝ်ၶႅမ်ႉၶႃႈ ၶႃႈလၢတ်ႈၼႆႉ။ မႂ်ႇသုင်ၶႃႈ ယွၼ်းတူၺ်းမၢႆၽူင်းဢိတ်းၶႃႈ လႆႈၶႃႈ လႆႈၶႃႈ တေတူၺ်းပၼ် 082 351 8535 ၸႂ်ထိုင်တီႈၵိူတ်ႇပဵၼ်ၼႆၶႃႈ။ ဢေႃႈ ယိၼ်းၸူမ်းၶႃႈ။ 1881 ၼႆႉ ဢမ်ႇလီၶႃႈ ၵႂႃႇႁႃမႂ်ႇၶႃႈ ၵႂႃႇႁႃမႂ်ႇၶႃႈ လႅၵ်ႈမႂ်ႇႁႃမႂ်ႇၶႃႈ။ ဢၼ်ၼႆႉၵေႃႈ 0991358906 ဢၼ်ၼႆႉၵေႃႈမီး 13 ၼေႃႈ။ ဢၼ်တီႈလုင်းၸႃႇဝႃႈ ဢၼ်တီႈယႃႇပေၸႂ်ႉၼႆႉၼႃႇ 12 21 13 31 18 81 67 76 တိုၵ်ႉလၢတ်ႈၵၼ်မိူဝ်ႈၵီႈၼႆႉ ယႃႇပေၸႂ်ႉ။ ၵမ်းၼႆႉသမ်ႉ 061 905 3164 ၼႆႉ ဢၼ်ၼႆႉၵေႃႈ ၵေႃႉၼႆႉၵေႃႈမီး 31 ၼေႃႈ။ 31 ၼႆႉ မၼ်းမီးလၢပ်ႈ မၼ်းမီးလၢပ်ႈ လၢပ်ႈဢမ်ႇလီၶႃႈ မၼ်းမီးလၢပ်ႈ မၼ်းဢမ်ႇလႆႈလၢပ်ႈၶႃႈ။ ပေႃးႁဝ်းၶႂ်ႈပွၵ်ႈထီႇၵေႃႈ ႁဝ်းတေဢမ်ႇပွၵ်ႈ၊ ပေႃးႁဝ်းႁႃငိုၼ်းၼႆၵေႃႈ ႁဝ်း မၼ်းပေႃး မၼ်းငၢႆႈၶႃႈ မၼ်းငၢႆႈ။ မၼ်းလႆႈငၢႆႈငၢႆႈ ၵွပ်ႈပိူဝ်ႈမၼ်းမီးလၢပ်ႈ။ တူၺ်းထႅင်ႈၵေႃႉၶႃႈ ယွၼ်းတူၺ်းမၢႆၽူင်းဢိတ်း ၸွင်ႇလီၶႃႈၼႆ လႆႈၶႃႈဢေႃႈ။ 061 684 80082 ၼေႃႈ။ ပေႃးဝႃႈ မၢႆၽူင်းဢၼ်လီ ဢၼ်ဝႃႈၼၼ်ႉ ပေႃးထၢမ်ဝႃႈ လုင်းသြႃႇၸွင်ႇလီၼႆ လုင်းသြႃႇၵေႃႈဝႃႈ လီတႄႉလီဢိူဝ်ႈ ၵူၺ်းၼႃႇ သုၼ်မီးသွင်တူဝ် ပေႃးသုၼ်ၼမ်ၼႆ ငိုၼ်းႁူဝ်ႈၼႃႇ ငိုၼ်းႁူဝ်ႈ ပေႃးလႆႈမႃးၵေႃႈၵႂႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးႁႂ်ႈလီတႄႉတႄႉၼႆ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ လုင်းသြႃႇဝႃႈၸိူင်ႉၼၼ်ၼႃႇ။ ၵမ်းၼႆႉ 082 345 3325 ၶႅမ်ႉမႃးၶႃႈ။ ဢၼ်ၼႆႉထၢမ်မႃးၶႃႈ 099 ၼႆႉ ဢၼ်ၼႆႉ 086 928 9802 ၼႃႇ။ မိူၼ်ၶႃႈဝႃႈမိူဝ်ႈၵီႈၼႃႇ မိူၼ်ပေႃႈလုင်းသြႃႇဝႃႈမိူဝ်ႈၵီႈ ပေႃႈသြႃႇဝႃႈလူး သုၼ်မၼ်းႁႂ်ႈမီးတူဝ်လဵဝ်ၵူၺ်းၶႃႈ ဝႃႈႁႂ်ႈလီ ႁႂ်ႈသုၼ်မီးတူဝ်လဵဝ်ၵူၺ်း ႁႂ်ႈလီ။ ပေႃးသုၼ်ၼမ်ၼႆ ဢမ်ႇလီ ႁႃမႂ်ႇၶႃႈ။ ပေႃးၵႂႃႇသိုဝ်ႉၼႆ ဢဝ်သုၼ်မီးတူဝ်လဵဝ်ၵူၺ်းၼႃႇ။ ဢၼ်ၼႆႉထၢမ်မႃးၶႃႈ မိူဝ်ႈၵီႈ 099 ၼႆႉထၢမ်မႃးၶႃႈ။ 099 1358 906 ထၢမ်မႃးၶႃႈ။ ၵမ်းၼႆႉၵေႃႈ ယွၼ်းတူၺ်းထႅင်ႈ ဢၼ်ၼႆႉၸွင်ႇလီၶႃႈ။ ဢေႃႈၶႃႈ ဢၼ်ၼႆႉ 061 9855 459 ဢေႃႈ လီတႄႉတႄႉၶႃႈ။ ဢၼ်ၼႆႉလီတႄႉတႄႉ လီၵူႈမဵဝ်းၶႃႈ။ ၵၢၼ်ငိုၼ်းၵေႃႈလီ ပိင်ႇၺႃႇၵေႃႈမီး လၵ်းၵေႃႈလၵ်းလႅမ်ၶႃႈၼႃႇ။ လီၶႃႈ လီတႄႉတႄႉၶႃႈ။ ဢၼ်ၼႆႉၵေႃႈ 093 292 0239 ပေႃႈလုင်းသြႃႇဝႃႈ ပေႃးႁႂ်ႈလီတႄႉတႄႉၼႆ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ။ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ 08234334 5 ၶႅမ်ႉမႃးၶႃႈ ၶႅမ်ႉမႃးၶႃႈ 0619957936 ၶႅမ်ႉမႃးၶႃႈ လီယဝ်ႉၶႃႈ 0991358906 ၼႃႇ မႃးၵႆႉထၢမ်လၢႆၵမ်းဢႃႈ မၼ်းမီး 13 ၶႃႈ မၼ်းမီး 13 ပေႃႈလုင်းသြႃႇဝႃႈၼၼ်ႉၼႃႇ ယႃႇပေၸႂ်ႉ 1221 ပိူၼ်ႈႁၵ်ႉ 1331 ၸႂ်ပိတ်း ၸႂ်လမ်ငၢႆႈ တေႃးသယႂ်ႇ ၸႂ်ၵျၢမ်း မၼ်းမီးလၢပ်ႈ 1881 ၺႃးပႅတ်ႉ ၺႃးလႅၼ် 6776 မူၺ်ႉလူင် ၼႃႇ ၸိူဝ်းၼႆႉ ယႃႇပေၸႂ်ႉ 0897613547 ၼႃႇ ဢၼ်ၼႆႉတႄႉ မီးသွင်တီႈ တီႈလုင်းသြႃႇဝႃႈ ယႃႇပေၸႂ်ႉ 76 67 ၵေႃႈ ယႃႇပေၸႂ်ႉ 1331 ၵေႃႈ ယႃႇပေၸႂ်ႉၼေႃႈ။ ပေႃးဝႃႈ လိူၵ်ႈၸႂ်ႉဢၼ်လီမၼ်း သူၸဝ်ႈၵေႃႈ တေလႆႈဢၼ်လီ။ ပေႃးသူၸဝ်ႈ ၸႂ်ႉၸရိူဝ်ႈၸရႃႇ ၵေႃႈ လုင်းသြႃႇတေလၢတ်ႈၼႄသူၸဝ်ႈ တီႈပွင်ႇမၼ်း မၢၵ်ႇမႆႉၼႆႉ ပိူၼ်ႈဢဝ်သႂ်ႇဝၢၼ်ႇမႃးပၼ် ဢၼ်လီမီးသၢမ်လုၵ်ႈ ဢၼ်ၼဝ်ႈသမ်ႉမီးၸဵတ်းလုၵ်ႈ ၼႃႇ။ ပေႃးသူၸဝ်ႈၵိၼ်ၼႆ သူၸဝ်ႈပဵၼ်တွင်ႉၵႂႃႇၵမ်းလဵဝ် တွင်ႉၸဵပ်းတွင်ႉၵႅၼ်ႇ။ ၵွပ်ႈပိူဝ်ႈဝႃႈ မၢၵ်ႇမႆႉၼဝ်ႈ တင်းမၢၵ်ႇမႆႉဢၼ်လီ လေႃးၵၼ် ၵိၼ်လႆႈ ၼႃႇ ၵိၼ်လႆႈ။ ပေႃးႁဝ်းတေၵိၼ်မၢၵ်ႇမႆႉၼႆ ႁဝ်းလူဝ်ႇလိူၵ်ႈၵိၼ်မၢၵ်ႇမႆႉဢၼ်လီ ၵူႈဢၼ် ၵူႈဢၼ်ၼႃႇ ၼႃႇ ႁႂ်ႈပဵၼ်ႁႅင်း ႁႂ်ႈပဵၼ်ပၢႆးယူႇလီ။ ပေႃးဝႃႈမၢၵ်ႇမႆႉ 10 လုၵ်ႈၼႆ ဢၼ်ၼဝ်ႈမီးသၢမ်လုၵ်ႈ ဢၼ်လီမီးၸဵတ်းလုၵ်ႈ ပၼ်ႇလေႃးၵၼ်လူး။ ပေႃးမႃးပၼ်ႇလေႃးၵၼ်ႁႂ်ႈၵိၼ်လူး သူၸဝ်ႈပဵၼ်တွင်ႉၵႅၼ်ႇ တွင်ႉၸဵပ်း တွင်ႉၵႂႃႇၵမ်းလဵဝ် ပဵၼ်ယေႃးၵႃႇၵမ်းလဵဝ်။ ၼၼ်ႉၵေႃႈ ဢထိပ်ႉပႄႇပွင်ႇဝႃႈၸိူင်ႉၼၼ်ၶႃႈ။ ပေႃးဢထိပ်ႉပႄႇပွင်ႇဝႃႈၸိူင်ႉၼၼ် ပေႃးသူၸဝ်ႈတေၸႂ်ႉမၢႆၽူင်းၼႃႇ 10 တူဝ်ၼႆႉ လူဝ်ႇလီၵူႈတူဝ်ၶႃႈၼႃႇ လီၵူႈတူဝ်။ ပေႃးဝႃႈ 10 တူဝ်ၼႆႉ ဢမ်ႇႁႃလႆႈၶႃႈ လုင်းၸႃႉ ႁႃယၢပ်ႇၼၼ်ႉၼႆၵေႃႈ ၸဵတ်းတူဝ်ၼႃႇ ၸဵတ်းတူဝ်ၼႆႉ ႁႂ်ႈလီၵူႈတူဝ် ၸဵတ်းတူဝ်ၼႆႉ ႁႂ်ႈလီၵူႈတူဝ်ၼႃႇ။ ၼႂ်းၸဵတ်းတူဝ်ၼႆႉ ႁႂ်ႈၶႅမ်ႉၵူႈတူဝ် ၵူႈတူဝ်ၼႃႇ။ မၼ်းမီးသွင်လၢႆး လၢႆးထီႉၼိုင်ႈၼႆႉ ႁႂ်ႈလီတင်း 10 တူဝ် ပေႃးႁႃလႆႈ။ ပေႃးႁႃဢမ်ႇလႆႈၶႃႈ လုင်းၸႃႉ ႁႃယၢပ်ႇၼႃႇၼႆၵေႃႈ ၸဵတ်းတူဝ်ၼႃႇ ၸဵတ်းတူဝ် ႁႂ်ႈလီၵူႈတူဝ် ၸဵတ်းတူဝ် ၸဵတ်းတူဝ်ၼႆႉ ႁႂ်ႈၶႅမ်ႉၵူႈတူဝ်ၼႃႇ။ ၵမ်းၼႆႉ ႁဝ်းမႃးတူၺ်း ထႅင်ႈၵေႃႉၼေႃႈ 0946102244 ၼႃႇ။ เลขนี้ดีไหมคะ မၼ်းမီး 01 02 ၶႃႈ ဢမ်ႇလီၶႃႈ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ 10 01 လႄႈ 02 ၼႃႇ။ 02 ၼႆႉ ပေႃးပဵၼ်ယေႃးၵႃႇၼႆႉ ပဵၼ်ၼႂ်းတွင်ႉၼႃႇ ပဵၼ်တီႈတွင်ႉတီႈသႆႈ ဢမ်ႇလီၶႃႈ။ 01 ၸမ်ႉ ပေႃးပဵၼ်ၼႆ ပဵၼ်ယေႃးၵႃႇတီႈႁူဝ် ႁူဝ်ၸဵပ်း ႁူဝ်ယဵၼ်း မႆႉၵဵၼ်း ၼႃႇ။ ပေႃး 02 သမ်ႉ ပဵၼ်ယေႃးၵႃႇၼႂ်းတွင်ႉၼႂ်းသႆႈ။ ပေႃးၸိူင်ႉၼၼ် ႁႃမႂ်ႇၶႃႈ လႅၵ်ႈမႂ်ႇ ႁႃမႂ်ႇၶႃႈၼေႃႈ။ ဢၼ်ၼႆႉ တႅမ်ႈမႃးထႅင်ႈဝႃႈ ดีไหมครับ ၼေႃႈ ဢေႃႈၶႃႈ 0622520368 ၼႃႇ။ မၼ်းၵေႃႈမီး 20 03 ထႅင်ႈၼႂ်းၵၢင်မၼ်းၼႃႇ။ ပေႃးဝႃႈႁႂ်ႈလီတႄႉတႄႉၵေႃႈ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ။ ถ้าจะให้ดี သုၼ်ႁႂ်ႈမီးဢၼ်လဵဝ်ၼႃႇ။ ศูนย์เยอะ ไม่ค่อยดีครับ นะ ศูนย์เยอะไม่ค่อยดี ยังดีไม่สมบูรณ์ ถ้าอยากให้ดีก็ศูนย์ให้มีหนึ่งศูนย์เท่านั้นน่ะนะ ศูนย์ให้มีตัวเดียว ขอบคุณครับ ยินดีครับ ဢဝ်ၶႃႈ ယွၼ်းထၢမ်တူၺ်းထႅင်ႈဢၼ်ၶႃႈ လႆႈၶႃႈ ဢေႃႈ 09938474 ၸွင်ႇလီၶႃႈၼေႃႈ ၸွင်ႇလီၶႃႈ ၸွင်ႇလီၶႃႈ ၸႂ်ႈလႄႈၶႃႈ ဢၼ်ၼႆႉၸႂ်ႈလႄႈ ၸႂ်ႈလႄႈၶႃႈ။ ပေႃႈလုင်းသြႃႇဝႃႈ ၸႂ်ႈလႄႈၵေႃႈ ၸႂ်ႈလႄႈ ဢၼ် 3883 ၼႆႉ ဢမ်ႇလီၵူဝ်ၶႃႈ။ 3883 ၼႆႉ ပဵၼ်ၵူၼ်းလႅတ်းၶႃႈ ပၢႆးဝူၼ်ႉၵေႃႈလႅတ်း တိၼ်မိုဝ်းၵေႃႈလႅတ်းၼႃႇ ဢွၵ်ႇဢဵၼ်ဢွၵ်ႇႁႅင်းၵေႃႈၵႆႉၼႃႇ ဢွၵ်ႇႁႅင်း ပိူၼ်ႈႁွင်ႉဝႃႈ ဢွၵ်ႇႁႅင်းဢွၵ်ႇႁိူဝ်ႇၼၼ်ႉၼႃႇ ၵႆႉၼႃႇ ၵႆႉဢွၵ်ႇႁိူဝ်ႇဢွၵ်ႇႁႅင်းၼႃႇ 38 ၼႆႉ ပဵၼ်ၵူၼ်းၵႆႉ ပဵၼ်ၵူၼ်းတီႈတိုၼ်ႇယူႇတႃႇသေႇ တိုၼ်ႇတူဝ်တိုၼ်ႇၶိင်းတႃႇသေႇၼႃႇ။ ၵမ်ႈၽွင်ႈၼႆႉ ငဝ်ၸူၼ်ၸူၼ် ၵူမ်ႈႁူဝ်ႁႂ်ႈပႆတၢင်းဢႃႉ ငဝ်ၸူၼ်ၸူၼ်ၼႃႇ ဢၼ်ၼၼ်ႉၼႆႉ မၼ်းၶႅမ်ႉ။ ပေႃးၵူၼ်းတီႈတိုၼ်ႇတူဝ်တိုၼ်ႇၸႂ်ၼႆႉ လႅတ်းလႅတ်းသႅဝ်းသႅဝ်းၼႆႉ ပၢႆးယူႇလီၵေႃႈလီဢႃႉ သမွင်ၵေႃႈ ဢမ်ႇၸႂ်ႈ ၵေႃႈႁူဝ်ၵေႃႈၼႃႇ ဢွၵ်းဢေႃၵေႃႈလီ ဢွၵ်းဢေႃၵေႃႈလီ။ ဢွၵ်းဢေႃလီ ပၢႆးဝူၼ်ႉလီ ၺၢၼ်ႇလီ ပၢႆးဝူၼ်ႉလႅတ်း တၢင်းႁဵတ်းတၢင်းသၢင်ႈၵေႃႈ ဢွၵ်ႇမႃးတီႈပၢႆးဝူၼ်ႉ။ ပေႃးႁဝ်းဝူၼ်ႉလႆႈၵေႃႈ ႁဵတ်းၵၢၼ်ၵေႃႈ ပွင်ႇၸႅင်ႈလႅင်းၸႂ်လႅတ်းဝႆးၼႃႇ။ ၸႂ်ႈလႄႈၶႃႈ ဢၼ်ၼႆႉၸႂ်ႈလႄႈၶႃႈ ပွင်ႇဝႃႈၸႂ်ႈလႄႈၼႃႇ 38 ၼႆႉၸႂ်ႈလႄႈၼႃႇ ၼႃႇ။ 0994459579 လႄႈၶႃႈ လႄႈ ၶႅမ်ႉမႃးၶႃႈ လီ။ 0823869919 လီတႄႉတႄႉၶႃႈ ၶႅမ်ႉတႄႉတႄႉၶႃႈ။ 0622520368 ဢႃႇၸၢၼ်ႇ လီမႆႈၶႃႈ။ ဢေႃႈၶႃႈ သုၼ်ၼမ်ၼႃႇၶႃႈ။ ပေႃးထႃႈၸႃႉႁိုဝ်လီၼႃႇ သုၼ်ႁႂ်ႈမီးတူဝ်လဵဝ်ၵူၺ်းၶႃႈၼႃႇ။ ယွၼ်းႁႃမႂ်ႇ ႁႃမႂ်ႇၶႃႈ ႁႃမႂ်ႇ ႁႃမႂ်ႇ။ 094814316 ဢၼ်ၼႆႉၵေႃႈမီး 81 31 ႁႃမႂ်ႇၶႃႈ ႁႃမႂ်ႇ ႁႃမႂ်ႇ ႁႃမႂ်ႇၶႃႈ။ 0946388274 ဢၼ်ၼႆႉမီး 81 ၵပ်း 12 ဢမ်ႇလႆႈၶႃႈ ႁႃမႂ်ႇၶႃႈ။ 0948142316 ဢၼ်ၼႆႉၵေႃႈမီး 81 ၵပ်း 31 ဢမ်ႇလႆႈၶႃႈ ႁႃမႂ်ႇၶႃႈ။ 0824160115 ၼေႃႈ။ သုၼ်မၼ်းၼမ်ၶႃႈ။ ပေႃးႁႂ်ႈလီၼႆ ႁႂ်ႈသုၼ်မီးတူဝ်လဵဝ်ၵူၺ်းၶႃႈၼေႃႈ။ 095825688 5688 ဢၼ်ၼၼ်ႉတႄႉ ပဵၼ်ၵူၼ်းမီးငိုၼ်းၼမ်ၼႃႇ ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်းလႅမ် ၶႅမ်ႉမူတ်းၼႆႉၼႃႇ ႁတ်းႁၢၼ်လႅတ်းသႅဝ်း မၢၵ်ႈမီး ၵႄႈၼႆႉၼႃႇ လီ လီၵူႈမဵဝ်းၶႃႈ ဢၼ်ၼႆႉတႄႉ။ 065478680 သုၼ်မီးတင်းပၢႆတင်းတူဝ်ၼေႃႈ။ ပေႃးသုၼ်ၼမ်လႄႈ ပႆႇဢူဝ်ႇၶေႇၼႃႇ ႁႃမႂ်ႇၶႃႈၼေႃႈ။ ပေႃးႁႂ်ႈလီၼႆ သုၼ်ႁႂ်ႈမီးတူဝ်လဵဝ်ၵူၺ်း။ 0628238563 လီမႆႈၶႃႈၼႃႇ လီယဝ်ႉၶႃႈ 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 လီတႄႉတႄႉ။ 061 ၵၼ်ႇတေႃးၶႃႈ ၵၼ်ႇတေႃးၶႃႈ 0617941783 လီမႆႈၶႃႈ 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 လီမႆႈၶႃႈ။ တူဝ်ငိုၼ်းမီးၵႃႈလႂ် လီယူႇၶႃႈ။ ၵူၺ်းၵႃႈ သိုဝ်ႉထႅင်ႈပိူင် သိုဝ်ႉထႅင်ႈဢၼ် ႁႂ်ႈမီးတူဝ်ငိုၼ်း တူဝ်ငိုၼ်းႁႂ်ႈထၢင်ႇထၢင်ႇသႃႇသႃႇၼႆႉၼေႃႈ၊ ႁႂ်ႈမီးတူဝ်ငိုၼ်းၼမ်လိူဝ်ၼႆႉ။ တူဝ်ငိုၼ်းဢၼ်ဝႃႈၵေႃႈမီးယူႇ တူဝ်ငိုၼ်းၼႆႉၶႃႈၼႃႇ 24 42 26 62 28 82 36 63 56 65 96 69 46 64 ၸိူဝ်းၼႆႉပဵၼ်တူဝ်ငိုၼ်းၶႃႈ။ ပေႃးတူဝ်ငိုၼ်းၼႆႉမႃးယူႇၼႂ်းပိူဝ်းထူဝ်းၼႆႉ ႁႃငိုၼ်းလႆႈၼမ် လႆႈၵမ်းၼမ် လႆႈငိုၼ်းၼမ် လႆႈငိုၼ်းငၢႆႈၶႃႈၼေႃႈ။ ဢဝ်ၶႃႈ ႁႃမႂ်ႇၶႃႈ။ 0654786803 ႁႃမႂ်ႇၶႃႈ။ ပေႃးဝႃႈသုၼ်ၼမ် ဢၼ်ႁဝ်းၶႃႈပၼ်ၸႂ်ႉၼႆႉ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ။ 0617812495 ဢၼ်ၼႆႉမၼ်းမီးဢပျႅတ်ႈသွင်တီႈၵမ်းလဵဝ် 81 18 ဢၼ်ၼႆႉၵေႃႈပိူၼ်ႈၸႂ်ႉ 1221 ၵေႃႈပိူၼ်ႈၸႂ်ႉ ႁႃမႂ်ႇၶႃႈ။ 0616848082 ဝႃႈ ဢဝ်ႁႃမႂ်ႇၶႃႈ။ ပေႃးဝႃႈသုၼ်မီးၼႂ်းၵၢင်ထႅင်ႈ ပေႃးႁႂ်ႈလီၼႆႉ ႁႂ်ႈသုၼ်မီးတူဝ်လဵဝ်ၵူၺ်း။ ယၢင်ႇၼႆ 0925655347 ၼႃႇ။ ဢၼ်ၼႆႉလီၶႃႈ လီၶႃႈ လီယဝ်ႉၶႃႈ လီၶႃႈ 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 လီယဝ်ႉၶႃႈ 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 ဢၼ်ၼႆႉလီယဝ်ႉ။ 0633086805 သုၼ်ၼမ်ၼႃႇ သုၼ်ၼမ်ၼႃႇ ႁႃမႂ်ႇၶႃႈ ႁႃမႂ်ႇ။ ပေႃးဝႃႈႁႂ်ႈလီၼႆ ႁႂ်ႈသုၼ်မီးတူဝ်လဵဝ်ၵူၺ်းၼေႃႈ။ 09067132 7 ၵမ်းၶႃႈ ၵၼ်ႇတေႃးၶႃႈ။ 276 ဢၼ်ၼႆႉ ဢမ်ႇပႆႇၶႃႈ ဢမ်ႇပႆႇ ၵေႃႈႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ 76 67 ၼႆႉၵေႃႈ ပိူၼ်ႈၸႂ်ႉၼႃႇ 76 67 ၼႆႉ ပိူၼ်ႈၸႂ်ႉ ႁႃမႂ်ႇၶႃႈ ဢၼ်ၼႆႉ ႁႃမႂ်ႇ ၼႅတ်ႈႁႃဝႆးဝႆးလႃႈ ၼႆႉတႄႉ ၼွင်ႉတႃႉသူၸဝ်ႈၼႃႇ ၼွင်ႉတႃႉသူၸဝ်ႈ ႁႃဝႆးဝႆးၼႃႇ ႁႃႁႂ်ႈလႆႈဝႆးဝႆး။ ပေႃးဢမ်ႇပႆႇသိုဝ်ႉၵေႃႈ ထၢမ်မႃးလႆႈ ပေႃးၵႂႃႇႁွတ်ႈတီႈလၢၼ်ႉၼႆၵေႃႈ ထၢမ်မႃးလုင်းသြႃႇဝႃႈ လုင်းသြႃႇ ႁဝ်းတေသိုဝ်ႉဢၼ်လႂ်ၸွင်ႇလီၼႆ သူၸဝ်ႈထၢမ်မႃးၼႃႇ။ ပေႃးထၢမ်မႃး ၶႃႈတေလႆႈတူၺ်းပၼ်သူၸဝ်ႈ သူၸဝ်ႈတေလႆႈဢၼ်လီၼႃႇ။ ထူဝ်းမႃးတီႈမၢႆၾူၼ်း 088 789 1968၊ 088 789 1968 ၼႃႇ။ ထူဝ်းမႃးတီႈမၢႆၾူၼ်းလုင်းသြႃႇ လုင်းသြႃႇတေလၢတ်ႈပၼ်သူၸဝ်ႈ။ ပေႃးသူၸဝ်ႈၵႂႃႇႁွတ်ႈလၢၼ်ႉ လၢၼ်ႉဢၼ်ပိူၼ်ႈၶၢႆသိမ်းၼၼ်ႉၼႃႇ ပေႃးႁွတ်ႈတီႈသႅင်ႇၼၼ်ႉၼႃႇ ထူဝ်းမႃးထၢမ်ၼႃႇ ထူဝ်းမႃးတီႈပိူဝ်း 088 789 1968 ၼႃႇ။ ဢေႃႈၶႃႈ မႂ်ႇသုင်ၶႃႈ ယိၼ်းလီၶႃႈ။ ဢေႃႈ မႃးထၢမ်ထႅင်ႈၶႃႈၼေႃႈ 062 343 9615 ၸွင်ႇလီၶႃႈ လီၶႃႈ ဢေႃႈ လီၶႃႈ ဢေႃႈ လီတႄႉတႄႉၶႃႈ ၶွပ်ႈၶုၼ်းၶႃႈ ၼႃႇ လႆႈၶႃႈ ဢေႃႈ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈ။ 062 929 8653 ဢေႃႈ လီၶႃႈ လီၶႃႈ လီတႄႉတႄႉ လီၶႃႈ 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 ၼႃႇ လီယဝ်ႉၶႃႈ လီယဝ်ႉၶႃႈ လီလႅဝ်း လီလႅဝ်း ၼႃႇ။ ၵႂၢမ်းမၢၼ်ႈၵေႃႈဝႃႈ ၵွင်းပီ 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 ၶႃႈၼႃႇ ၼႃႇ။ ၵႂၢမ်းထႆးၵေႃႈဝႃႈ လီယဝ်ႉ လီယဝ်ႉ လီလႅဝ်း လီလႅဝ်း လီလႅဝ်းၶႃႈ။ ၵႂၢမ်းတႆးႁဝ်းၵေႃႈဝႃႈ လီယဝ်ႉ လီယဝ်ႉ လီယဝ်ႉၶႃႈ လီတႄႉတႄႉၶႃႈ ၼႃႇ ပွင်ႇၵၼ်မူတ်းဢႃႉ ၼႃႇ ပွင်ႇၵၼ်မူတ်းဢႃႉ။ 083 565 9288 ဢူဝ်ႈ လီတႄႉတႄႉၼႆႉ ၶႅမ်ႉတႄႉ ၶႅမ်ႉတႄႉတႄႉၶႃႈ။ 062 926 2199 ႁႃမႂ်ႇၶႃႈ ပေႃးဝႃႈမီး 21။ 064 673 2265 ႁႃမႂ်ႇၶႃႈ။ 67 67 ၼႆႉ လူဝ်ႇႁႃမႂ်ႇၵမ်းလဵဝ်။ မႃးထႅင်ႈဢၼ်ၼႃႇ ဢၼ်ၼႆႉ ပတ်ႉမၢၼ်ႈၵမ်းလဵဝ်ၼႆႉ 0925871814 ၼႃႇ။ လီၶႃႈ လီၶႃႈ ၼႃႇ ၵွင်းပီ ၵွင်းပီ ၵွင်းပႃႇပီ ၼႃႇ။ ၵမ်းၼႆႉ 080 လီယဝ်ႉၶႃႈ ဢၼ်မိူဝ်ႈၵႆႈ လီယဝ်ႉၶႃႈ လီယဝ်ႉၶႃႈ။ ဢၼ်ၼႆႉ 080 4977 488 ႁႃမႂ်ႇၶႃႈ။ ပေႃးသူၸဝ်ႈႁႃမႂ်ႇ သူၸဝ်ႈတေမီးငိုၼ်းၼမ်လိူဝ်ၼႆႉ လုင်းသြႃႇ မုင်ႈမွင်းယွၼ်းသူး ႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၽူႈဢၼ်ၶဝ်ႈမႃးတူၺ်းၼႂ်းလၢႆးၵၢၼ် မႃးတွင်ႈမႃးထၢမ် ႁႂ်ႈၵူႈၵေႃႉလႆႈလီ ႁႂ်ႈလႆႈလီ ႁႂ်ႈလႆႈမီးငိုၼ်းမီးၶမ်းၼမ်ၼမ် ႁႂ်ႈယူႇလီၵိၼ်ဝၢၼ် ႁႂ်ႈဢႃႇယုယိုၼ်းယၢဝ်း ႁႂ်ႈၼႃႈႁိူၼ်းလီ ႁႂ်ႈပၢႆးယူႇလီၶႅမ်ႉ ႁႂ်ႈပၢႆးမၢၵ်ႈမီးၶႅမ်ႉ ယွၼ်းသူးပၼ်ၸိူင်ႉၼၼ်သူၸဝ်ႈ ႁႂ်ႈသူၸဝ်ႈလႆႈလီတႄႉတႄႉၶႃႈ။ ထႅင်ႈ 3 ပီ သူၸဝ်ႈတိုၼ်းလီၵူႈၵေႃႉ။ ပေႃးဝႃႈၶႃႈဝႃႈဢမ်ႇလီၼႆ ပေႃးလုင်းသြႃႇဝႃႈဢမ်ႇလီၼႆ သူၸဝ်ႈလႅၵ်ႈၶႃႈၼႃႇ။ ဢၼ်ၼၼ်ႉဢမ်ႇလီၶႃႈၼေႃႈ ႁႃမႂ်ႇၶႃႈၼေႃႈ။ ဢၼ်လုင်းသြႃႇဝႃႈၼႆႉ 080 4977 488 မၼ်းပႃးတူဝ်ငိုၼ်းၶႃႈ မၼ်းပႃးတူဝ်ငိုၼ်း။ ပေႃးဝႃႈ 49 ၼႆႉ ပဵၼ်တၢင်းလၢတ်ႈတၢင်းၸႃ၊ 97 ၼႆႉၵေႃႈ ပဵၼ်လွင်ႈ ဢၼ်ႁဝ်းမီးၶူဝ်းၶၢႆ မိူၼ်ၼင်ႇ ၽြႃး ၶူဝ်းသွင်ႇ လၢၵ်ႈၽွႆး ၸိူဝ်းၼႆႉ။ 77 ၼႆႉသမ်ႉ ပဵၼ်လွင်ႈဝူၼ်ႉ လွင်ႈ ဢၼ်ႁဝ်းဝူၼ်ႉ ဢၼ်ႁဝ်းၶႂ်ႈႁဵတ်းၶႂ်ႈသၢင်ႈၼၼ်ႉ ႁဝ်းတေဝူၼ်ႉၼမ် ၸဵၼ်ႇၸႃႇၼမ်။ 74 ၼႆႉ ပဵၼ်ၽၢႆႇလၢတ်ႈ ၽၢႆႇၸႃၵူၺ်း။ 48 ၼႆႉၵေႃႈ ဢမ်ႇၸႂ်ႈငိုၼ်းၼႃႇ။ လႄႈၵေႃႈ မၼ်းမီးဢၼ်တိုတ်ႉၶႃႈ၊ မၼ်းမီးယၢင်မၼ်းၼႃႇ ယၢင် မၼ်းမီးမဵတ်ႉတႃႇ မၼ်းမီးလၢပ်ႈ။ ႁဝ်းမႃးတူၺ်းထႅင်ႈ 099 139 5659။ ပေႃးပဵၼ်ၵူၼ်းၸၢႆးတႄႉ ၸႂ်ႉလႃႈၼႃႇ၊ ပေႃးပဵၼ်ၵူၼ်းၸၢႆးတႄႉ ၸႂ်ႉလႃႈ၊ ပေႃးပဵၼ်မႄႈယိင်း ယႃႇပေၸႂ်ႉ။ 082 385 7386 ဢၼ်ၼႆႉ ႁႃမႂ်ႇၶႃႈ၊ ႁႃမႂ်ႇၶႃႈ၊ ႁႃမႂ်ႇၶႃႈၼႃႇ။ 065 478 5198 ၸႂ်ႈလႅဝ်းၶႃႈ။ 089 4343867 ႁႃမႂ်ႇၶႃႈ 67 ၼႆႉ ႁႃမႂ်ႇ။ ขอบคุณครับอาจารย์ ขอบคุณครับ ขอบคุณครับ 088 ၵၼ်ႇတေႃႇၶႃႈ 2652511 ဢေႃႈၶႃႈ ၸႂ်ႈယဝ်ႉၶႃႈ။ လီ 0864987563 လီၶႃႈ ဢၼ်ၼၼ်ႉလီ။ ၵွင်တြႃးသြႃႇ တုင်ႇၺႃႇၵူဝ်း ၼိတ်ႉငႃး သိတ်ႉတိတ်ႉ ၶုၼ်တိတ်ႉ သိတ်ႉတိတ်ႉ လႄႈ မႃးလီၶႃႈ မႃးလီၶႃႈ ၼႃႈ မႃးလီၶႃႈ လီ လီ။ 1881 1221 1331 7667 7337 7227 ၼႆႉ လီ လီၶႃႈ လီ ၼႃႈ။ ပႆႇလီၶႃႈ။ 0856155951 လီၶႃႈ လီၶႃႈ လႆႈၶႃႈ လီၶႃႈ။ 0823869919 ဢေႃႈ လီတႄႉတႄႉၶႃႈ။ ၵၼ်ႇတေႃႇၶႃႈ ၵၼ်ႇတေႃႇၶႃႈ မၼ်းလႅၼ်ႈၽႆးၼႃႇ။ 0835760389 ဢၼ်ၼႆႉ 76 ပိူၼ်ႈၸႂ်ႉ ႁႃမႂ်ႇ ႁႃမႂ်ႇၶႃႈ။ 0654785189 လီၶႃႈ လီၶႃႈ။ 0951160833 ၼႃႇ မၼ်းမီးသုၼ်ၼႂ်းၵၢင် ပိူၼ်ႈၸႂ်ႉ ႁႃမႂ်ႇၶႃႈ။ 0933172081 ဢၼ်ၼႆႉ ႁႃမႂ်ႇၶႃႈ။ လီၶႃႈ ႁႃမႂ်ႇၶႃႈၼေႃႈ။ မိူဝ်ႈလဵဝ်ၼႆႉ ၶၢဝ်းယၢမ်းမၼ်းတဵမ်ယဝ်ႉၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ဝၼ်းမႂ်ႇႁူပ်ႉၵၼ်ထႅင်ႈၼေႃႈ။ မိူဝ်ႈၼႆႉမၼ်းထိုင် 10 မူင်းယဝ်ႉ။ သြႃႇဝုၼ်ႇသြႃႇမႃႉၶဝ် မေႃယႃၶဝ်လၢတ်ႈဝႃႈ ပေႃး 10 မူင်းၼႃႇ ႁႂ်ႈၼွၼ်းဢဝ်ၶႃႈ။ ယႃႇပေႁဵတ်းသင် ႁႂ်ႈၼွၼ်း။ ၶဝ်လၢတ်ႈဝႃႈၼႃႇ ၶဝ်လၢတ်ႈတုင်းသြႃႇၼႃႇ ႁႂ်ႈၼွၼ်း 10 မူင်းၼႃႇ ႁႂ်ႈၼွၼ်း။ တူဝ်ၶိင်းၵူၼ်းၼႆႉ မၼ်းပဵၼ်ၼိူဝ်ႉလိူတ်ႈ ပဵၼ်ထၢတ်ႈလေးပႃးၼႃႇ၊ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး ထၢတ်ႈသီႇပႃး။ ပေႃးႁဝ်းၼွၼ်း 10 မူင်းၼႆႉ ၶဝ်တေလႆႈႁဵတ်းၵၢၼ် ၼႂ်းတူဝ်ၶိင်းႁဝ်း။ ပေႃးႁဝ်းၼွၼ်းလိုၵ်ႉၼႆႉ မၼ်းႁဵတ်းၵၢၼ်လႆႈၼႃႇ မၼ်းတၼ်းလႆႈႁဵတ်းၵၢၼ် မၼ်းပၢႆးယူႇလီတေယုပ်ႈယွမ်း။ ပေႃးၽႂ်ၶႂ်ႈယူႇလီၵိၼ်ဝၢၼ် ၶႅင်ႁႅင်း ယၢဝ်းယၢဝ်း ယိုၼ်းယိုၼ်းယၢဝ်းယၢဝ်းၵေႃႈ ယႃႇပေပူၼ်ႉ 10 မူင်း ႁႂ်ႈၼွၼ်းၵူႈဝၼ်းၼႃႇ။ ယိၼ်းလီယိၼ်းၸူမ်းၶႃႈ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း မီးငိုၼ်းမီးၶမ်းၼမ်ၼမ်ၼႃႇ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ႁူပ်ႉၵၼ်ထႅင်ႈဝၼ်းမႂ်ႇၶႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထုၶႃႈ သႃႇထုၶႃႈ။ ၵႂၢမ်းမႃးၼႆႉ ပိူၼ်ႈဝႃႈ မင်္ဂလာပါ။ ဝႃႈႁိုဝ်ထႅင်ႈ ႁူပ်ႉၵၼ်ထႅင်ႈဝၼ်းမႂ်ႇၼႆ ဝႃႈႁိုဝ် ႁူပ်ႉၵၼ်ထႅင်ႈဝၼ်းမႂ်ႇၼေႃႈ။ ၶူးၸႂ်လႄႈ မႂ်ႇသုင်ၶႃႈ။